ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ ၸိုင်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈဝႃႈ တီႈဝႃႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈဢမ်ႇလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈဢမ်ႇလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇလႆႈ၊ ယင်းဢုပ်ႉပိူင်ႇလႆႈ။ ယႃႇပေဝႃႈၵေႃႈ ၵွပ်ႈပိူဝ်ႈၼၼ်ၼႆ ၵတ်ႉတႃႇလႄႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ။ ပေႃးမိူဝ်ႈလႂ် လူမ်းထူၺ်ႈၸႂ်သုတ်းၵႂႃႇယဝ်ႉၵေႃႈ ႁူႉဝႃႈ ယဝ်ႉၵႂႃႇယဝ်ႉ ၼႂ်းၽဝၸၢတ်ႈပၢၼ်ၼႆႉ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းယဝ်ႉ။ ၵွပ်ႈပိူဝ်ႈဝႃႈ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼႆႉ ၵေႃႈယင်းမီး တိုဝ်ႉတၢင်း ၶၢဝ်းယၢမ်း တၢၼ်ႇတေလႆႈႁဵတ်းလွင်ႈတၢင်းလီ တိုဝ်ႉတၢင်းၶၢဝ်းယၢမ်း တၢၼ်ႇတေ ယၢင်ႈၸွမ်းၵႂႃႇ သဵၼ်ႈတၢင်းမၵ်ႉ သဵၼ်ႈတၢင်းမၵ်ႉၼႆႉ သဵၼ်ႈတၢင်း တႃႇတေၵႂႃႇပိုတ်ႇၽတူၼိပ်ႉပၢၼ်ႇ တႃႇတေပိၵ်ႉဢပႄႇသိပ်းမီးၼႆႉ ၵတ်ႉတႃႇ ၵေႃႈၼၼ်ၼႆႉ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ်တႄႉ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၸိုင် ၵၢၼ်တီႈဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆဢႃႈ။ ဢၼ်တီႈႁဝ်းႁၵ်ႉတူဝ်ၵူဝ်တၢႆၼႆႉ ယွၼ်ႉပိူဝ်ႈဝႃႈ ႁဝ်းထၢင်ႇဝႃႈ တိုၵ်ႉပဵၼ်ႁဝ်းမီးႁဝ်းယူႇဢႃႈ၊ တိုၵ်ႉပဵၼ်ၶွင်ႁဝ်းယူႇၼၼ်ႉၼႃႇ။ ႁဝ်းဢမ်ႇယွမ်းၽႃႈယွမ်းဝၢင်းၼၼ်ႉၼႃႇ။ မၼ်းၵေႃႈပဵၼ်လွင်ႈမၼ်းၵႂႃႇလွင်ႈမၼ်းၸိူင်ႉၼၼ်။ ၵူၺ်းၵႃႈ ႁဝ်းသမ်ႉၵႂႃႇၶဝ်ႈၵႂႃႇယိုတ်းယပ်းၵပ်းမၼ်ႈဝႆႉ ဢဝ်ပဵၼ်ၸဝ်ႈမၼ်း ႁႂ်ႈမၼ်းပဵၼ်မိူၼ်ၼင်ႇဢၼ်ႁဝ်းၶႂ်ႈမၼ်းပဵၼ်ၼႃႇ။ ၵွပ်ႈၼၼ်လႄႈ မၼ်းၸင်ႇတေတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းပေႃးဢမ်ႇႁူႉလႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယင်းတိုၵ်ႉယုမ်ႇယမ်ဝႃႈ မၼ်းတိုၵ်ႉမၼ်ႈၵိုမ်းယူႇတိၵ်းတိၵ်း၊ ယင်းတိုၵ်ႉယုမ်ႇယမ်ဝႃႈ မၼ်းတိုၵ်ႉပဵၼ်ဢၼ်ပျေႃႇမူၼ်ႈသိူဝ်းသႃႇၸႂ်ယူႇတိၵ်းတိၵ်း၊ ယင်းတိုၵ်ႉယုမ်ႇယမ်ဝႃႈ ၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈယူႇတိၵ်းတိၵ်းၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းယုမ်ႇႁဝ်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ၵေႃႈထတ်းသၢင်တူၺ်း တီႈဢၼ်ႁဝ်းယုမ်ႇယမ်ဝႃႈ ပဵၼ်ႁဝ်းမီးႁဝ်းၼႆႉ ၸႂ်ႈတႄႉႁႃႉ ပဵၼ်တႄႉႁႃႉ ၶိုဝ်းႁဝ်းပေႃးႁၼ်ၼၼ်ႉၼႃႇ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵူၺ်းၵေႃႈ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းၸီႉသင်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉဝၼ်းပူၼ်ႉလိူၼ်ပူၼ်ႉပီမႃး ဢႃႇယုဢသၢၵ်ႈႁဝ်းၵေႃႈ ၵႄႇမႃးၼမ်မႃး ၵႄႇၼမ်မႃး ၸွင်ႇမၼ်းၼုမ်ႇမႃးၵူႈဝၼ်းၼႆႉ မၼ်းၼုမ်ႇ မၼ်းထဝ်ႈမႃး မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ။ မၼ်းပွင်ႇၼႄလွင်ႈတၢင်းတီႈဝႃႈ မၼ်းၵိူင်းယဝ်ႉ မၼ်းဢမ်ႇမိူၼ်ၵဝ်ႇယဝ်ႉ။ ယူႇယူႇမႃးၼႆႉၵေႃႈ ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉ တႄႉဝႃႈ မၼ်းတေၵႄႇ မၼ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ မၼ်းပွင်ႇၼႄလွင်ႈတၢင်းတီႈဝႃႈ မၼ်းၵိုမ်း မၼ်းမီးသၽႃႇဝ ပဵၼ်ပဵၼ်လူႉလူႉသေႇသေႇ မၼ်းတိုၵ်ႉပဵၼ်ဢၼိၸ်ႉၸၶွင်မၼ်းယူႇသေႇသေႇယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ယွၼ်ႉပိူဝ်ႈဝႃႈ မၼ်းၵိုမ်းၼႆ ႁဝ်းသမ်ႉတေလႆႈလုမ်းလႃးမၼ်းၼၼ်ႉၼႃႇ။ ႁဝ်းသမ်ႉတေလႆႈတူၺ်းထိုင်မၼ်း မိူဝ်ႈမၼ်းၼႃႇဢူၵ်းၼႃႇၸႂ် မိူဝ်ႈမၼ်းၶၢၼ်ဢူၵ်းၶၢၼ်ၸႂ် မိူဝ်ႈမၼ်းယၢပ်ႇမၼ်းၽိုတ်ႇ မိူဝ်ႈဢမ်ႇယူႇလီၵိၼ်ဝၢၼ် မိူဝ်ႈတႃၸဵပ်းၶဵဝ်ႈၸဵပ်း မိူဝ်ႈၵူၼ်ႉၵူၼ်ႉၶိုၼ်ႈၶိုၼ်ႈ သႅပ်ႇသႅပ်ႇမႆႈမႆႈ ၵႅၼ်ႇၵႅၼ်ႇ ၸိူဝ်းၼၼ်ႉ မၼ်းပဵၼ်တုၵ်ႉၶဝေႇတၼႃႇ ၵိူတ်ႇၶိုၼ်ႈမႃး။ ပေႃးဝႃႈမၼ်းမၼ်ႈၵိုမ်းၼႆ ယႃႇပေမၼ်းမီးလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်၊ ယႃႇပေမၼ်းမီးဢၼ်ပိူဝ်ႉ ဢၼ်သႅပ်ႇ ဢၼ်ၵႅၼ်ႇ ဢၼ်ၼၵ်း ဢၼ်ၶႅင် ဝႃႈၸိူင်ႉၼၼ် မၼ်းသမ်ႉဢမ်ႇပဵၼ်လႆႈလူး။ ယွၼ်ႉပိူဝ်ႈဝႃႈ မၼ်းဢမ်ႇပဵၼ်လႆႈလႄႈ မၼ်းမီးယူႇၸိူင်ႉၼၼ်လႄႈ မၼ်းၸင်ႇတေႁဵတ်းႁႂ်ႈႁဝ်းမီးလွင်ႈတၢင်းတုၵ်ႉၶ ၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆႉ ႁႃယႃၵူႈၸိူဝ်ႉၵူႈလွင်ႈ ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း ဢၼ်လႂ်လီၵေႃႈဢဝ်ၵိၼ် ဢၼ်လႂ်လီၵေႃႈဢဝ်ယႃ။ ၵူၺ်းၵႃႈ မၼ်းၶႅၼ်းၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼင်ႇၵဝ်ႇ ပေႃးယဝ်ႉၵေႃႈ သမ်ႉမိူၼ်ၵဝ်ႇၶိုၼ်းၼႆၼႃႇ။ တီႈတႄႉၼႆႉ ယေႃးၵႃႇၼႆႉ မၼ်းၸႅၵ်ႇဝႆႉ မီးသၢမ်ပုၼ်ႈၵၼ်ၼႃႇ။ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ်ၼႆႉၼႃႇ။ မၼ်းလုၵ်ႉတီႈၸႂ်မႃးတင်းၼၼ်ႉၼႃႇ။ ပေႃးၸႂ်ႁဝ်းတူၵ်းၵေႃႈ မၼ်းၵေႃႈၸဵဝ်းၵႂႃႇဝႆးၼၼ်ႉၼႃႇ။ ပေႃးပဵၼ်ယေႃးၵႃႇယၢင်ႇမႃးၼႆ ၸႂ်တူၵ်းၵမ်းလဵဝ်ၵေႃႈ တၢၼ်ႇတီႈႁိုင်ၵေႃႈ တၢၼ်ႇတီႈယူႇႁိုင်ၵေႃႈ ၸဵဝ်းၵႂႃႇၼၼ်ႉၼႃႇ။ ပေႃးဝႃႈမၼ်းလႆႈၽိုၵ်းၸႂ်ဝႆႉယဝ်ႉၼႆ တၢၼ်ႇတီႈယူႇ ပွတ်းၵေႃႈ မၼ်းယူႇယၢဝ်းၼၼ်ႉၼႃႇ။ တၢၼ်ႇတီႈယူႇလႆႈႁိုင်ၵေႃႈ မၼ်းယူႇလႆႈႁိုင်ၵႂႃႇၼၼ်ႉၼႃႇ။ တႃႇဢသၢၵ်ႈ တီႈပွတ်းၵေႃႈ မၼ်းယၢဝ်းၵႂႃႇၼၼ်ႉၼႃႇ၊ မၼ်းလုၵ်ႉတီႈၸႂ်မႃးလူး။ ၵူၺ်းၵႃႈ ဢသၢၵ်ႈယၢဝ်း ဢၼ်ဝႃႈၼႆႉၼႆၵေႃႈ ၵွပ်ႈပိူဝ်ႈဝႃႈ ၼႂ်း 1 ဝၼ်း 1 ဝၼ်း 1 ဝူင်ႈ 1 ဝူင်ႈ 1 လိူၼ် 1 ပီၼႆႉ မၼ်းမီးၵႃႈၶၼ်။ ၶိင်ႇၶႃႈၶၢဝ်းယၢမ်းႁဝ်းၼႆႉ မၼ်းမီးၵႃႈၶၼ်။ ယွၼ်ႉပိူဝ်ႈဝႃႈ မၼ်းမီးၵႃႈၶၼ်ၼႆလႄႈ ပေႃးဢသၢၵ်ႈႁဝ်း ယၢဝ်းလွၵ်ႇလွၵ်ႇလၢႆလၢႆ ၼမ်လွၵ်ႇလွၵ်ႇလၢႆလၢႆၼႆ ၵၢၼ်ႁဝ်းသမ်ႉ ဢမ်ႇလႆႈႁဵတ်းယူႇၼႆၵေႃႈ ပွင်ႇဝႃႈသုမ်းၵူၺ်း။ ဢမ်ႇထုၵ်ႇလႃႇ။ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ၵူၺ်း။ ဢီႈသင်ၵေႃႈ ဢမ်ႇႁဵတ်း။ ပေႃးပဵၼ်ၼၼ်ၼႆၸိုင် မၼ်းတေသုမ်းၶိင်ႇ သုမ်းၶၢဝ်း သုမ်းယၢဝ်းၵူၺ်းၼင်ႇၵဝ်ႇ။ မၼ်းပူၼ်ႉဝၼ်းလႂ်ဝၼ်းၼၼ်ႉၼႆ ပူၼ်ႉၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ထိုင်တီႈဢႃႇယုဢသၢၵ်ႈႁဝ်းလႆႈမႃးယဝ်ႉၼႆ ယင်းဢမ်ႇပႆႇတၢႆတိူဝ်ႉ ဢမ်ႇႁူႉဝႃႈ တၢင်းၼႃႈၼႆႉ ႁဝ်းတေတၢႆမိူဝ်ႈလႂ် ႁဝ်းတေပဵၼ်ႁိုဝ်ၽွင်ႈ ႁဝ်းဢမ်ႇႁူႉ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းတဵၼ်ႈ ႁဝ်းယင်းဢမ်ႇပႆႇတၢႆ ဢမ်ႇပႆႇပဵၼ်သင်တိူဝ်ႉၼၼ်ႉ ႁဝ်းလူဝ်ႇႁိမ်ႁဵတ်းဝႆးဝႆး။ ႁဝ်းဢမ်ႇလူဝ်ႇပႂ်ႉမွင်းၶိင်ႇမွင်းၶၢဝ်းမွင်းယၢမ်းၼႆၼႃႇ။ ဢမ်ႇလူဝ်ႇပႂ်ႉဝႃႈ ၵတ်းပူၼ်ႉဝႃႈ မႆႈပူၼ်ႉဝႃႈ ယဵၼ်ပူၼ်ႉဝႃႈ မေႃးပူၼ်ႉဝႃႈ ၵႆပူၼ်ႉဝႃႈ ၸိူဝ်းၼႆႉ ဢမ်ႇလူဝ်ႇမုင်ႈမွင်းဢႃႈ။ တီႈတႄႉ ဢၼ်ၵႆဝႃႈ ဢၼ်ၸမ်ဝႃႈ ဢၼ်ၵတ်းဝႃႈ ဢၼ်မႆႈၼႆႉ မၼ်းမီးတီႈလႂ်။ မၼ်းမီးတီႈမၢၵ်ႇႁူဝ်ၸႂ်ႁဝ်းၵူၺ်း။ ယူႇတီႈလႂ်ၵေႃႈ ပေႃးမၼ်းၶႂ်ႈမႆႈၵေႃႈ မၼ်းမႆႈၵူၺ်းၼင်ႇၵဝ်ႇ။ ယူႇတီႈလႂ်ၵေႃႈ ပေႃးၶႂ်ႈယဵၼ်ၵေႃႈ ယဵၼ်ၵူၺ်းၼင်ႇၵဝ်ႇ။ ယူႇတီႈလႂ် ၶႂ်ႈမေႃးၵေႃႈ မၼ်းတေမေႃးၵူၺ်းၼင်ႇၵဝ်ႇ။ တီႈတႄႉ မၼ်းၵပ်းၵၢႆႇသင်သေၸိူဝ်ႉလွင်ႈ မၼ်းပဵၼ်ၵိလေႇသႃႇ ပဵၼ်ၸႂ်တီႈႁဝ်းဢွၼ်ႁဵတ်းၼႆႉ မၼ်းၸႂ်ႈပဵၼ်သင် တီႈတႄႉမၼ်း မၼ်းပိူင်တႅၵ်ႈ မၼ်းမိူၼ်ႁိုဝ်လႃႇ မၼ်းမိူၼ်မႃၶီႈႁဝ်ႈဢႃႈ။ မၼ်းၵႂႃႇတၢင်းဢွၵ်ႇၵေႃႈဝႃႈၶူမ်းၼႃႇ၊ ပၢႆႈၵႂႃႇတၢင်းတူၵ်းၵေႃႈၶူမ်း၊ ပၢႆႈၵႂႃႇတၢင်းႁွင်ႇၵေႃႈၶူမ်း၊ ပၢႆႈၵႂႃႇတၢင်းၸၢၼ်းၵေႃႈၶူမ်း။ မၼ်းၵေႃႈၵႂႃႇၼႄးတီႈၼႆႉတီႈဝႃႈ တီႈၼႆႉမၼ်းၶူမ်းၼႃႇ ယူႇဢမ်ႇလႆႈ ႁဵတ်းၸိူင်ႉၼၼ်တီႈတီႈဝႃႈ။ တီႈတႄႉ တူဝ်မၼ်းၶူမ်း မၼ်းဢမ်ႇႁူႉၼၼ်ႉၼႃႇ မၼ်းပဵၼ်မႃၶီႈႁဝ်ႈလူး။ တီႈတႄႉ မၼ်းၵပ်းၵၢႆႇၵၼ်ၼႃႇ မႆႈၼႃႇဝႃႈ ၵတ်းၼႃႇဝႃႈ ၸိူဝ်းၼႆႉ မၼ်းၵပ်းၵၢႆႇၼႆဢိတ်းဢႃႈ တီႈတႄႉမၼ်း လွင်ႈလႂ်လွင်ႈၼၼ်ႉ မဵဝ်းလႂ်မဵဝ်းၼၼ်ႉ ပေႃးႁဝ်းမေႃဝႆႉဝၢင်းၸႂ်ၼႆ မၼ်းၶႂ်ႈပဵၼ်ႁိုဝ် သဵင်ၶႂ်ႈဢူၼ်မွၵ်ႈႁိုဝ်ၵေႃႈ ႁဝ်းမေႃဝႆႉဝၢင်းၸႂ်လႆႈ မၼ်းဢမ်ႇတုမ်ႉတိူဝ်ႉ။ ပေႃးႁဝ်းမေႃဝႆႉဝၢင်းၸႂ်ၼႆ ၵေႃႈယူႇၵတ်းၵတ်းယဵၼ်ယဵၼ်ၵေႃႈ မၼ်းယင်းၵႂႃႇႁႃပႅတ်ႈယူႇ။ ဢမ်ႇၸႂ်ႈဝႃႈ မၼ်းတေၵတ်းယဵၼ်ၼႃႇ ၵေႃႈယူႇၼႂ်းထိူၼ်ႇၼႂ်းပႃႇၼႂ်းလွႆၵေႃႈ မၼ်းသမ်ႉတေၵႂႃႇႁႃတၢင်းၽိတ်း ၸွမ်းထိူၼ်ႇၸွမ်းပႃႇၸွမ်းလွႆၼင်ႇၵဝ်ႇဢႃႈ။ မၼ်းဢမ်ႇလွတ်ႈလႆႈ။ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းယူႇတီႈႁူၺ်ႈတီႈပႃႇတီႈထိူၼ်ႇတီႈလွႆ မၼ်းယူႇတီႈလႂ် မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်ၼႃႇ။ ႁဝ်းသမ်ႉဢမ်ႇႁူႉၼႃႇ ႁဝ်းသမ်ႉထၢင်ႇဝႃႈ မၼ်းမီးတီႈၼၼ်ႈ မီးတီႈၼႆႈ တြႃးၼႆႉမီးမိူင်းၼႆႉမိူင်းၼႆႉ တြႃးၼႆႉမီးဝၢၼ်ႈၼႆႉ တြႃးၼႆႉမီးတီႈၼႆႈတီႈၼၼ်ႈ။ တြႃးတႄႉ မၼ်းလူဝ်ႇၵတ်းၵတ်းယဵၼ်ယဵၼ်ၼႃႇ မၼ်းဢမ်ႇပေႃးလူဝ်ႇမႆႈ။ မၼ်းလူဝ်ႇၵတ်းၵတ်းယဵၼ်ယဵၼ်သိူဝ်းသိူဝ်းၼႆႉ။ ဢၼ်ၼၼ်ႉ မၼ်းဢမ်ႇၸႂ်ႈၼႃႇ။ ပေႃးဝႃႈ ၵၢၼ်တြႃးဢၼ်ဝႃႈၼႆႉ မၼ်းဢမ်ႇလိူၵ်ႈတီႈ မၼ်းဢမ်ႇလိူၵ်ႈဢွင်ႈတီႈၼႃႇ။ ၽြႃးပဵၼ်ၸဝ်ႈႁေႃးဝႆႉယူႇ မီးၸိူဝ်းၼႆႉ တီႈဢၼ်လီယူႇလႄႈ တီႈဢမ်ႇလီယူႇဢႃႈ မီးယူႇသီႇပိူင်ဝႃႈ။ တီႈဢၼ်ဢမ်ႇလီယူႇၼၼ်ႉၼႆႉ ၵတ်းပူၼ်ႉတီႈၼႃႇ၊ ပေႃးမႆႈၵေႃႈ မႆႈပူၼ်ႉတီႈၼႃႇ။ ႁိၼ်ႉလိူင်ႇ ယုင်းလိူင်ႇ မႅင်းလိူင်ႇ ငူးလိူင်ႇ ၸိူဝ်းၼႆႉ လွင်ႈယူႇလွင်ႈသဝ်းလွင်ႈၵိၼ်ၵေႃႈ ဢမ်ႇတဵမ်ထူၼ်ႈ၊ ၸႂ်ၵေႃႈဢမ်ႇၼိမ်၊ ပိင်ႇၺႃႇၵေႃႈဢမ်ႇၵိူတ်ႇ၊ ၵၢၼ်တီႈတွင်ႈထၢမ်တြႃးၼႆႉၵေႃႈဢမ်ႇမီးၼႆၼႆႉ ယႃႇပေယူႇဢႃႈ။ ပေႃးဝႃႈၵႂႃႇပဵၼ်ၸိူင်ႉၼၼ်ၼႆ ႁႂ်ႈပၢႆႈဝႆးဝႆးၵမ်းလဵဝ်ဢႃႈ။ တီႈၼၼ်ႈၼႆႉ ဢမ်ႇလီယူႇဢႃႈ။ ၵမ်းၼႆႉ တီႈၼိုင်ႈသမ်ႉ ဢီႈသင်ၵေႃႈ တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း မိူၼ်ၼင်ႇၵဝ်ႇ။ ဢၼ်လႂ်ၵေႃႈ ပဵၼ်ဢၼ်တဵမ်ထူၼ်ႈ၊ ဢမ်ႇမႆႈပူၼ်ႉ ဢမ်ႇၵတ်းပူၼ်ႉ၊ ဝေႇယႃႇဝိၸ်ႉၸၵေႃႈ တဵမ်ထူၼ်ႈ၊ လွင်ႈယူႇလွင်ႈသဝ်းၵေႃႈ တဵမ်ထူၼ်ႈ၊ ဢမ်ႇပေႃးမီးႁိၼ်ႉမီးယုင်း၊ ဢမ်ႇပေႃးမီးမႅင်းသလၢင်း၊ ဢမ်ႇပေႃးမီးငူး ဢၼ်မီးတူဝ်ပိတ်ႉတူဝ်သင် ၸိူဝ်းၼႆႉ။ ၵူၺ်းၵႃႈ ၸႂ်သမ်ႉဢမ်ႇၼိမ်၊ သမႃႇထိၵေႃႈဢမ်ႇၵိူတ်ႇ ၺၢၼ်ႇၵေႃႈဢမ်ႇၵိူတ်ႇ၊ တၢၼ်ႇတီႈထွင်ႈထၢမ်တြႃးၼႆႉၵေႃႈဢမ်ႇမီးၼႆ ၼႆၵေႃႈ ယႃႇပေၵႂႃႇသေလၢႆယူႇဢႃႈ။ မၼ်းထုရႃႉဝႃႈ။ ၵမ်းၼႆႉ သၢမ်မႃးတီႈယူႇၼၼ်ႉၼႆႉ ၵတ်းပူၼ်ႉၼႃႇ မႆႈပူၼ်ႉၼႃႇ ယုင်းၵေႃႈလိူင်ႇ ႁိၼ်ႉၵေႃႈလိူင်ႇ ငူးၵေႃႈလိူင်ႇ တူဝ်ထိူၼ်ႇၵေႃႈလိူင်ႇ ဝေႇယႃႇဝဵတ်ႉၸၵေႃႈ ဢမ်ႇပေႃးတဵမ်ထူၼ်ႈ လွင်ႈယူႇလွင်ႈသဝ်းလွင်ႈၵိၼ်ၵေႃႈ တေႃႇတေၵိၼ်ဢိမ်ႇၵူၺ်း တေႃႇတေၵိၼ်ယူႇၵႂႃႇၸိူင်ႉၼၼ်ၵူၺ်း။ ၵူၺ်းၵႃႈ ၸႂ်သမ်ႉၼိမ် သမႃႇထိသမ်ႉၵိူတ်ႇ ၺၢၼ်ႇပိင်ႇၺႃႇၵေႃႈသမ်ႉမီး တၢင်းတီႈသွပ်ႇထၢမ်တြႃးၼႆႉၵေႃႈ မီးဝႆႉသေႇသေႇ။ ဢၼ်ၼၼ်ႉၼႆႉ ၶတ်းၸႂ်ဝႃႈ ၶတ်းၸႂ်ယူႇဝႃႈ ယႃႇပေပၢႆႈဝႃႈ။ ၵွပ်ႈပိူဝ်ႈ ဢမ်ႇၸႂ်ႈဝႃႈ ႁဝ်းၵိူတ်ႇမႃး လူဝ်ႇလႆႈၵိၼ်ၶဝ်ႈတိၵ်းတိၵ်း ဢမ်ႇၸႂ်ႈဝႃႈ။ မၼ်းလူဝ်ႇၶတ်းၸႂ်လႄႈ ဢၼ်ၼၼ်ႉၼႆႉ မၼ်းပဵၼ်လမ်ႇလွင်ႈဝႃႈ တီႈယူႇတၼ်းသဝ်းၼၼ်ႉ။ ဢၼ်မၼ်းလမ်ႇလွင်ႈၼၼ်ႉ ႁဵတ်းႁႂ်ႈႁဝ်းၸႂ်ၼိမ် ႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ ႁဵတ်းႁႂ်ႈႁဝ်းမီးတီႈဢၼ်ၸၢင်ႈထၢမ်တြႃးၼႆႉ ဢၼ်ၼၼ်ႉလီယူႇယူႇဝႃႈ။ ယႃႇပေပၢႆႈဝႃႈ။ တၢင်းၼႂ်းသီႇမႃးၼႆႉ တီႈယူႇတီႈသဝ်းၼၼ်ႉ တဵမ်တဵမ်ထူၼ်ႈထူၼ်ႈ၊ လွင်ႈဝေႇယႃႇဝိတ်ႉၸၵေႃႈ တဵမ်တဵမ်ထူၼ်ႈထူၼ်ႈ၊ လွင်ႈယူႇလွင်ႈသဝ်းလွင်ႈၵိၼ်ၵေႃႈ တဵမ်တဵမ်ထူၼ်ႈထူၼ်ႈ၊ ဢမ်ႇၵတ်းပူၼ်ႉ ဢမ်ႇမႆႈပူၼ်ႉ၊ ယုင်းဢမ်ႇမီး ႁိၼ်ႉဢမ်ႇမီး တူဝ်မီးပိတ်ႉ ပဵၼ်ငူးပဵၼ်သင်ၸိူဝ်းၼႆႉ တူဝ်ႁၢႆႉတူဝ်ၶၢတ်ႇၸိူဝ်းၼႆႉ ဢမ်ႇမီး။ ၸႂ်ၵေႃႈသမ်ႉၼိမ် ပိင်ႇၺႃႇၵေႃႈသမ်ႉၵိူတ်ႇ တၢၼ်ႇတီႈတွင်ႈထၢမ်တြႃးၼႆႉၵေႃႈသမ်ႉမီး။ ဢၼ်ၼၼ်ႉၼႆႉ ယႃႇပေပၢႆႈပွၵ်ႈဢဝ်ဝႃႈ၊ မၼ်းပဵၼ်တီႈသၢင်ႇထုၵ်ႇၼႃႇဝႃႈၼၼ်။ ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉၼင်ႇၵဝ်ႇ။ လွင်ႈတီႈယူႇတၼ်းသဝ်းၼႆႉ မၼ်းၸႂ်ႈဝႃႈ တီႈလီၵႂႃႇသဵင်ႈသဵင်ႈ၊ မၼ်းၵေႃႈသမ်ႉ တီႈဢမ်ႇလီၵႂႃႇသဵင်ႈသဵင်ႈၵေႃႈ သမ်ႉဝႃႈၼင်ႇၵဝ်ႇ။ ၵူၺ်းၵႃႈ ပိူင်လူင်မၼ်းၼႆႉ ၸႂ်ႁဝ်းၼိမ်ႁႃႉ ဢမ်ႇၼိမ်၊ သမႃႇထိႁဝ်းၵိူတ်ႇႁႃႉ ဢမ်ႇၵိူတ်ႇ၊ ၺၢၼ်ႇပိင်ႇၺႃႇႁဝ်းမီးႁႃႉ ဢမ်ႇမီး တၢၼ်ႇတီႈသွပ်ႇထၢမ် ၸႅတ်ႈတြႃးႁဝ်းၼၼ်ႉၼႆႉ တေပဵၼ်လႆႈႁႃႉ ဢမ်ႇပဵၼ်လႆႈ၊ ၸွင်ႇႁဝ်းတေမီးတီႈဢၼ်ၶေႃႈထၢမ်ႁႃႉၼႆႉ။ မၼ်းပဵၼ်ဢၼ်လမ်ႇလွင်ႈၼႆၵၼ်ၼႃႇ တီႈတႄႉမၼ်း လွင်ႈယူႇလွင်ႈသဝ်းလွင်ႈၵိၼ်တႄႉၵေႃႈ မၼ်းဢမ်ႇပေႃးၵႃႈႁိုဝ်။ တေႃႈတႄႉ ၵိၼ်ဢိမ်ႇၵႂႃႇ ဝၼ်းလႂ်ဝၼ်းၼၼ်ႉၵူၺ်း၊ လူဝ်ႇၵတ်းယဵၼ် လူဝ်ႇမီးသမႃႇထိ လူဝ်ႇမီးပိင်ႇၺႃႇ။ ၵႃႈၼၼ်ႉၵေႃႈ ယူႇသဝ်းၵႂႃႇၵေႃႈ တေလႆႈဝႃႈ မၼ်းတဵမ်တဵမ်ထူၼ်ႈထူၼ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈတႄႉ။ ၵွပ်ႈပိူဝ်ႈၼၼ် မၼ်းဢမ်ႇၵပ်းၵၢႆႇလူၺ်ႈတီႈယူႇတၼ်းသဝ်း။ ဢၼ်မၼ်းၶူမ်းၼႆႉ မၼ်းမိူၼ်ၼင်ႇ ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ မၼ်းဢမ်ႇၵပ်းၵၢႆႇလူၺ်ႈတီႈယူႇ။ မၼ်းၵပ်းၵၢႆႇလူၺ်ႈလွင်ႈၸႂ်ႁဝ်း ဢမ်ႇယွမ်းႁပ်ႉၸိူင်ႉၼၼ်ၵူၺ်း။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ် ၸၢင်ႉတီႈလႂ်ၼႆၵေႃႈ ႁဝ်းတေဝႃႈတိၵ်းတိၵ်း။ မၼ်းၶူမ်း မိူၼ်မႃၶီႈႁဝ်ႈၼၼ်ႉၼႃႇ။ ၵႂႃႇတၢင်းဢွၵ်ႇၵေႃႈၶူမ်း ၵႂႃႇတၢင်းတူၵ်းၵေႃႈၶူမ်း ၵႂႃႇတၢင်းႁွင်ႇၵေႃႈၶူမ်း ၵႂႃႇတၢင်းၸၢၼ်းၵေႃႈၶူမ်း ၶူမ်းတိၵ်းတိၵ်းၼၼ်ႉၼႃႇ။ မၼ်းသမ်ႉၵႂႃႇၼႄးတီႈမၼ်းၶူမ်းမၼ်းၼႃႇ တီႈတႄႉတူဝ်ၸဝ်ႈၵဝ်ႇမၼ်းၶူမ်း မၼ်းဢမ်ႇႁူႉလူး မိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁဝ်းႁဵတ်းတြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းလူဝ်ႇႁူႉတီႈပွင်ႇမၼ်းၼႆႉ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈဝႃႈ မၼ်းပဵၼ်ၶေႃႈဢၼ်လမ်ႇလွင်ႈ ပုၼ်ႈတႃႇႁဝ်းႁႃး တင်းမူတ်းတင်းသဵင်ႈ။ တႃႇတေၵွၵ်းဢွၵ်ႇ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ဢၼ်ႁဝ်းပဵၼ်မႃး ၶၢဝ်းယၢမ်းၼိုင်ႈၼၼ်ႉ ပေႃးဢမ်ႇၸႂ်ႉပိင်ႇၺႃႇ ဢမ်ႇၸႂ်ႉဝိပသ်သၼႃႇ ဢမ်ႇၸႂ်ႉဢၼ် လွင်ႈသၽႃႇဝ တီႈမၼ်းႁၼ်ၸဵပ်း ႁၼ်တုၵ်ႉၶ တႄႉတႄႉၼႃႇၼႃႇၼႆႉ မၼ်းဢမ်ႇႁၼ်လႆႈ ၸႂ်ယူႇၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ မီးၶွပ်ႇမီးလႅၼ်ၼႃႇ ၵႂႃႇပေႃးၸွတ်ႇပေႃးၸေးမူတ်းဢႃႈ။ ဝေႇလႃႇ ပေႃးႁဝ်းဢထိထၢၼ်ႇၼင်ႈၵႂႃႇယဝ်ႉၼႆ ပေႃးႁဝ်းဢမ်ႇၼိုင်ၽိုၼ်ႉတူင်ႉၼႆၵေႃႈ ႁူႉဢႃႇယသၢမ်ပဵၼ်ႁိုဝ်။ ဢၼ်ၼႂ်းလူၵ်ႈလေႃးၵၼႆႉ တီႈဢၼ်ႁဝ်းႁၵ်ႉၼႃႇလိူဝ်ပဵၼ်ၽႂ်ၼႆႉ ႁဝ်းႁူႉၵမ်းလဵဝ်ဢႃႈ။ ၵူႈပွၵ်ႈတႄႉ ပေႃးႁဝ်းဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶတႄႉ ႁဝ်းၵေႃႈယုမ်ႇယမ်မၵ်းမၼ်ႈဝႃႈ ႁဝ်းႁၵ်ႉလုၵ်ႈႁဝ်း ႁၵ်ႉၽူဝ်ႁၵ်ႉမေးႁဝ်း ႁၵ်ႉပီႈႁၵ်ႉၼွင်ႉႁဝ်း ႁၵ်ႉၸိူဝ်ႉႁၵ်ႉၶိူဝ်းႁဝ်း ႁဝ်းၵေႃႈဝႃႈၸိူင်ႉၼၼ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈ ပေႃးမိူဝ်ႈမၼ်းပႆႇႁၼ်ၵဝ်တူဝ်ၼႆႉ မၼ်းၵေႃႈယင်းတိုၵ်ႉဝႃႈ ႁဵတ်းပိူဝ်ႈပိူၼ်ႈၵူၺ်းၼႆ မၼ်းဢမ်ႇၸႂ်ႈပိူဝ်ႈတူဝ်ၸဝ်ႈၵဝ်ႇၼႆ။ တီႈတႄႉမၼ်းဢမ်ႇၸႂ်ႈဢႃႈ မၼ်းႁဵတ်းပိူဝ်ႈတူဝ်ၸဝ်ႈၵဝ်ႇမူတ်းမူတ်းဢႃႈ မၼ်းဢမ်ႇၸႂ်ႈဝႃႈႁဵတ်းပုၼ်ႈတႃႇပိူဝ်ႈပိူၼ်ႈ။ ၵွပ်ႈပိူဝ်ႈၼၼ် ပေႃးမၼ်းၼင်ႈတြႃးယဝ်ႉၼႆ မၼ်းႁၼ်မႃးလီလီယဝ်ႉၼႃႇ။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶမႃးၼႆ မၼ်းၶုၵ်းၸႂ်လႆႈၽႂ်ဢႃႈ။ မီးလုၵ်ႈလၢႆၵေႃႉ မီးမေးလၢႆၵေႃႉ မီးႁိူၼ်းလၢႆလင် မီးဢုတ်ႉၸႃႇယတၼႃႇ လၢႆတီႈလၢႆတၢင်းၼႆၵေႃႈ လိုမ်းပႅတ်ႈမူတ်းဢႃႈ။ မၼ်းမႃးယူႇတီႈၼႆႈသဵင်ႈသဵင်ႈဢႃႈ။ မႃးယူႇတီႈၶႃၸဵပ်း ဢႅဝ်ၸဵပ်း ႁူဝ်ၸဵပ်း ၸႂ်ပေႃးတေပုတ်းတေၶၢတ်ႇဢႃႈ ၵဝ်ၸဵပ်းၼႃႇၼႆႉ မႃးယူႇတီႈၼႆႈသဵင်ႈသဵင်ႈဢႃႈ။ ၼႆႉဢႃႈ ႁၼ်လီလီဢႃႈ ဢၼ်ၵဝ်ဢၼ်ဝႃႈၼၼ်ႉ ပိူဝ်ႈၼႆႉ တၼ်းႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ၼၼ်ႉၼႃႇ မၼ်းပဵၼ်ၼႂ်းလွင်ႈတၢင်းတီႈၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ ပေႃးႁဝ်းႁၵ်ႉၼႃႇၼႆၵေႃႈ ႁဝ်းတေလႆႈႁဵတ်းႁိုဝ်လႃႇ။ ပေႃးႁဝ်းႁၵ်ႉတႄႉလႄႈ ႁဝ်းတေမေႃႁႃသဵၼ်ႈတၢင်း ၼင်ႇႁိုဝ်လႄႈမၼ်းတေသၢင်ႇထုၵ်ႇ ၼင်ႇႁိုဝ်လႄႈမၼ်းတေပူၼ်ႉတၢင်းတုၵ်ႉၶလႆႈတႄႉတႄႉၼၼ်ႉ တေလႆႈႁဵတ်းႁိုဝ်ၼႃႇ။ တီႈဢၼ်ႁဝ်းႁၵ်ႉယူႇၼႆႉ မၼ်းသမ်ႉဢမ်ႇႁၵ်ႉႁဝ်းလူး သမ်ႉတေႁဵတ်းႁိုဝ်လႃႇ။ ပေႃးၼၼ် ႁဝ်းႁၵ်ႉတႄႉ ႁဝ်းႁၵ်ႉမၼ်းသုတ်းဢႃႈ ၵူၺ်းၵႃႈ မၼ်းသမ်ႉဢမ်ႇႁၵ်ႉႁဝ်းၼႃႇ သမ်ႉတေႁဵတ်းႁိုဝ်လႃႇ။ ပေႃးၼၼ်ၼႆႉ မၼ်းၵေႃႈ ဢမ်ႇၸႂ်ႈလူဝ်ႇႁဵတ်းႁိုဝ်ၼင်ႇၵဝ်ႇ၊ မၼ်းၵေႃႈ ဢမ်ႇၸႂ်ႈလူဝ်ႇၵႂႃႇၸီႉၵႂႃႇသင်ႇမၼ်းၼင်ႇၵဝ်ႇ၊ ႁႂ်ႈပဵၼ်တၢမ်းသၽႃႇဝ တီႈမၼ်းပဵၼ်ၼၼ်ႉၼႃႇ။ ပေႃးႁဝ်းယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ယဝ်ႉၼႆၵေႃႈ ႁွင်ႉဝႃႈ တင်ႈတႄႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁၼ်မၢၼ်ႇမႅၼ်ႈၼၼ်ႉၼႆႉ၊ ယဝ်ႉၵေႃႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ လွင်ႈသိၼ်သီႇလ၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇဝႃႇယႃႇမၼႆႉ ပွင်ႇဝႃႈ ဢထိထၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵဝ်ဢမ်ႇၼိုင်ၽိုၼ်ႉတူင်ႉၶၢႆႇ။ သမ်ႇမႃႇသတိ ႁႂ်ႈတိုၼ်ႇႁူႉတူဝ်ဝႆႉသေႇသေႇဝႃႈ ၵၢၼ်ၸဝ်ႈၵဝ်ႇ တီႈႁဵတ်းယူႇမိူဝ်ႈလဵဝ်ၼႆႉ ပဵၼ်သင်၊ ယႃႇပေၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈ ဢမ်ႇမီးၶွပ်ႇမီးလႅၼ်။ သမ်ႇမႃႇသမႃႇထိ ပွင်ႇဝႃႈ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်။ ဢၼ်ၼႆႉ မၼ်းတိုၼ်းၵိုၵ်းၸွမ်းပႃးၸွမ်းယူႇယဝ်ႉၼႃႇ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းၼႆၸိုင် မၼ်းတေႁၼ်ဝႃႈ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵႅၼ်ႇ လွင်ႈတုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်လွင်ႈမၼ်း။ ႁဝ်းတေၵႂႃႇသင်ႇႁႂ်ႈမၼ်းၵိုတ်း မၼ်းဢမ်ႇၵိုတ်းလႆႈ။ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်းဢႃႈ။ တေႃႇထိုင်မၼ်းပေႃးသုတ်းပေႃးသဵင်ႈၵႂႃႇ မိူၼ်ၼင်ႇတႃဝၼ်းၼႃႇ မၼ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇၵၢင်ဝၼ်းၼႃႇ။ ၵၢင်ၼႂ်ၸဝ်ႉၵေႃႈ မၼ်းလူဝ်ႇၽုတ်းဢွၵ်ႇ၊ ၵၢင်ဝၼ်းမႃးၵေႃႈ မၼ်းလူဝ်ႇတဵင်ႈ၊ ဝၢႆးဝၼ်းမႃးၵေႃႈ မၼ်းလူဝ်ႇတူၵ်း။ မိူၼ်ၼင်ႇလိူၼ်ၼၼ်ႉၼႃႇ လိူၼ်လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈ မၼ်းၵေႃႈၵွႆႈဝၢင်း ဝၢင်း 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 တေႃႇထိုင်လိူၼ်လပ်း။ ပေႃးလိူၼ်လပ်းယဝ်ႉၼႆ သမ်ႉၶိုၼ်ႈၶိုၼ်း လိူၼ်မႂ်ႇ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ တေႃႇထိုင်လိူၼ်ဝူၼ်း။ မၼ်းၵေႃႈႁဵတ်းၵၢၼ် သၽႃႇဝၶွင်လိူၼ် မၼ်းၵေႃႈႁဵတ်းၵၢၼ်လိူၼ်ၵႂႃႇ။ ႁဝ်းတေၵႂႃႇႁႂ်ႈဝႃႈ ၵိုတ်းလႄႈ လိူၼ်ၼႆႉ ယႃႇပေၶိုၼ်ႈယဝ်ႉ ယႃႇပေလွင်ႈမႃး ႁႂ်ႈဝူၼ်းဝႆႉသေႇသေႇ ႁႂ်ႈၶိုၼ်ႈ 15 ၶမ်ႈဝႆႉသေႇသေႇလႄႈ ၵၢင်ဝၼ်းၼၼ်ႉၼႆၵေႃႈ ယႃႇပေ ပေႉမႆႈပူၼ်ႉလႄႈ ၼၼ်ႉၼႃႇ။ တၢၼ်ႇတၢၼ်ႇၵေႃႈလႆႈယဝ်ႉၼႆ မၼ်းဝႃႈလႆႈၼႃႇ။ မၼ်းတိုၼ်းသင်ႇလႆႈလႃးလႃးၼၼ်ႉၼႃႇ။ မဵဝ်းၵၢင်ဝၼ်းၼၼ်ႉၼႆၵေႃႈ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇဝႆႉၼင်ႇၵဝ်ႇ။ တီႈတႄႉမၼ်း လိူၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မၼ်းၵိူတ်ႇၶိုၼ်ႈတင်ႈယူႇၵေႃႈ လူႉၵႂႃႇဝႆႉၼင်ႇၵဝ်ႇ။ ၵူၺ်းၵႃႈ မၼ်းႁၼ်လီၼႃႇ ပေႃးလိူၼ်ၼႆႉ ပေႃးၵၢင်ဝၼ်းၼႆႉ မၼ်းဝူၼ်းယူႇသေႇသေႇလူး။ ၵူၺ်းၵႃႈ ပေႃးၵၢင်ၶိုၼ်းၼႆႉ မၼ်းႁၼ်လိူၼ်လွင်ႈလၢႆၶမ်ႈ။ ပေႃးယိင်ႈလွင်ႈၵေႃႈ ယိင်ႈဝၢင်း ဝၢင်း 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 ဝၢင်းၵႂႃႇ တေႃႇထိုင်ပေႃးလိူၼ်လပ်းၼၼ်ႉၼႃႇ။ ပေႃးဝႃႈလိူၼ်မႂ်ႇၼႆႉ ၵွႆးၵွႆး တႄႉၵေႃႈ ၵွႆးၵွႆး ယႂ်ႇ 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 တေႃႇထိုင်မူၼ်းၼၼ်ႉၼႃႇ။ ၼၼ်ႉႁွင်ႉဝႃႈ လိူၼ်ၶိုၼ်ႈ 15 ၶမ်ႈ။ မၼ်းႁူႉလႆႈၸိူင်ႉၼႆ။ ၵူၺ်းၵႃႈ မၼ်းၵေႃႈပဵၼ်ၼႃႈတီႈပုၼ်ႈၽွၼ်း ဢၼ်လႂ်ဢၼ်ၼၼ်ႉ မဵဝ်းလႂ်မဵဝ်းၼၼ်ႉ။ ၵၢၼ်တီႈႁဝ်းပဵၼ်ယူႇၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးတေဢဝ်လွင်ႈတၢင်းတႃၼိူဝ်ႉတူၺ်းၼႆၵေႃႈ ႁူႉဝႃႈၵိူတ်ႇၵေႃႈထဝ်ႈ ႁူႉဝႃႈထဝ်ႈၵေႃႈပဵၼ် ႁူႉဝႃႈပဵၼ်ၵေႃႈတၢႆ။ ၵူၺ်းၵႃႈ မၼ်းတေယူႇႁိုင်မွၵ်ႈၵႃႈႁိုဝ်။ ပူၼ်ႉဝၼ်းယဝ်ႉ ပူၼ်ႉဝူင်ႈ၊ ပူၼ်ႉဝူင်ႈယဝ်ႉ ပူၼ်ႉလိူၼ်၊ ပူၼ်ႉလိူၼ်ယဝ်ႉ ပူၼ်ႉပီ။ ပီၼိုင်ႈ 2 ပီ 3 ပီ 4 ပီ 5 ပီ 6 ပီ 6 7 8 9 10 ပီ 20 ပီ 30 40 ၼႆႉ မၼ်းၵေႃႈၵွႆႈယႂ်ႇၶိုၼ်ႈ ယႂ်ႇၶိုၼ်ႈ ပဵၼ်လုၵ်ႈဢွၼ်ႇ ပဵၼ်လုၵ်ႈဢွၼ်ႇယဝ်ႉ ပဵၼ်ဝၢဝ်ႇပဵၼ်သၢဝ်၊ ပဵၼ်ဝၢဝ်ႇပဵၼ်သၢဝ်ယဝ်ႉၵေႃႈ ပဵၼ်ပေႃႈႁိူၼ်းမႄႈႁိူၼ်း။ ပေႃးပဵၼ်ပေႃႈႁိူၼ်းမႄႈႁိူၼ်းယဝ်ႉ မီးလုၵ်ႈမီးလၢၼ် မီးလုၵ်ႈပႂ်ႉလုၵ်ႈၶိူၺ် မီးလၢၼ်ပႂ်ႉလၢၼ်ၶိူၺ်ၼႆၵေႃႈ ထဝ်ႈလူင်း ထဝ်ႈလူင်း ထဝ်ႈလူင်းၼႆႉ ၼႆႉမၼ်းပဵၼ်သၽႃႇဝ ၶွင်ၵူၼ်းႁဝ်း တိုၼ်းပဵၼ်ၸိူင်ႉၼႆဢႃႈ။ ႁဝ်းတေၵႂႃႇၵိုတ်းဝႃႈ ယႃႇပေထဝ်ႈလူး ယႃႇပေယႂ်ႇလူး လုၵ်ႈႁဝ်းလၢၼ်ႁဝ်းၼႆႉ ထိုင်လဵၵ်ႉလဵၵ်ႉသေႇသေႇ မၼ်းလီဢုမ်ႈလီႁွပ်ႇၼႃႇ။ ပေႃးမၼ်းယႂ်ႇမႃးၼႆႉ မၼ်းသွၼ်ယၢပ်ႇၼႃႇ မၼ်းပဵၼ်လႆႈၼႃႇ။ မၼ်းၵေႃႈယႂ်ႇယူႇတိၵ်းတိၵ်းဢႃႈ ၵိၼ်ၵေႃႈ မၼ်းတိုၼ်းယႂ်ႇၵႂႃႇၶဝ်ႈတႄႉ ၵိၼ် မဵဝ်းဢမ်ႇၵိၼ်ၶဝ်ႈၵေႃႈ သမ်ႉဢမ်ႇလႆႈၼေႃႈ။ မၼ်းၵေႃႈတိုၼ်းတေလႆႈၵိၼ်ဢႃႈ ၵိၼ်ၼမ်ၵိၼ်ၵႄႇ မၼ်းတိုၼ်းတေယႂ်ႇၵႂႃႇၼၼ်ႉၼႃႇ။ ႁဝ်းတေ ၶႂ်ႈမၼ်းယႂ်ႇၼႆႉ မၼ်းဝႃႈလႆႈလူး ယႃႇပေဝႃႈပိူၼ်ႈတိူဝ်ႉ ႁဝ်းၵေႃႈတိုၼ်း ယႃႇပေထဝ်ႈလႄႈၼႆၵေႃႈ မၼ်းဝႃႈလႆႈၼႃႇ မၼ်းၵေႃႈထဝ်ႈမႃးတိၵ်းတိၵ်းၼႃႇ။ မိူဝ်ႈပႆႇမီး မိူဝ်ႈပႆႇတႄႇၼႃႈႁိူၼ်းတိူဝ်ႉတႄႉၵေႃႈ ပဵၼ်ဝၢဝ်ႇ ပဵၼ်သၢဝ် ထိုင်တီႈတႄႇၼႃႈႁိူၼ်းမႃး ပိူၼ်ႈႁွင်ႉပေႃႈႁိူၼ်းမႄႈႁိူၼ်းၼၼ်ႉၼႃႇ။ ၵေႃႈၼႆ ထိုင်တီႈမီးလုၵ်ႈမႃးၼႆၵေႃႈ ပိူၼ်ႈႁွင်ႉပေႃႈႁွင်ႉမႄႈမႃးၼႃႇ။ မိူဝ်ႈၼၼ်ႉၼႆႉ ႁဝ်းလႆႈႁွင်ႉပိူၼ်ႈပဵၼ်ပေႃႈပဵၼ်မႄႈ။ ၵေႃႈၼႆ ထိုင်တီႈမီးလုၵ်ႈပႂ်ႉလုၵ်ႈၶိူၺ်မႃးၼႆၵေႃႈ ပိူၼ်ႈတေႁွင်ႉႁဝ်းပဵၼ်ၵူႇပဵၼ်ၼၢႆးဢဝ်ၼႃႇ။ မၼ်းၵေႃႈထဝ်ႈၸွမ်းဢႃႇယုဢသၢၵ်ႈတီႈမၼ်းပဵၼ်ယူႇ။ မၼ်းလွတ်ႈလႆႈၼႃႇ မၼ်းၵၢင်ႈလႆႈၼႃႇ လွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ၼႆႉမၼ်းပဵၼ်သၽႃႇဝၶွင်မၼ်းၼႃႇ။ ပေႃးမိူဝ်ႈလႂ်ႁဝ်းၵႂႃႇသင်ႇၵႂႃႇၸီႉ ႁဝ်းၶႂ်ႈၵႂႃႇသၢၼ် ႁဝ်းၶႂ်ႈၵႂႃႇၵိုတ်းလွင်ႈတၢင်းဢၼ်တီႈမၼ်း သၽႃႇဝတီႈမၼ်းပဵၼ်လူႉၼႆႉ ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈၸဵပ်း ဢမ်ႇၶႂ်ႈတၢႆၼႆၵေႃႈ မၼ်းၵေႃႈတုၵ်ႉၶၵၼ်ၼႃႇ။ မိူၼ်ၼင်ႇလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈတီႈၼႂ်းၶၼ်ႇထႃႇသီႇဢူဝ်ႇတေႃႇပႆတီႈၼိုင်ႈ မၼ်းၵေႃႈပဵၼ်လွင်ႈမၼ်းၵူၺ်းၼင်ႇၵဝ်ႇ။ ႁဝ်းတေၶႂ်ႈၵႂႃႇႁႂ်ႈမၼ်းၵိုတ်း ၸဵပ်းၼႆႉ ယႃႇပေၸဵပ်း ယႃႇပေတုၵ်ႉၶလူးၼႆ မၼ်းဝႃႈလႆႈၼႃႇ။ မၼ်းၵေႃႈပဵၼ်လွင်ႈၸဵပ်းၵူၺ်းၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ႇၼႆႉၼႆၵေႃႈ မၼ်းၵေႃႈပဵၼ်သၽႃႇဝ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉတိၵ်းတိၵ်း။ မၼ်းတိုၼ်းၵိုတ်းၵိုတ်းၼၼ်ႉၼႃႇ။ ၵႃႈၸူဝ်ႈပႆႇတၢႆတႄႉၼႆႉ မၼ်းၵေႃႈႁဵတ်းၵၢၼ်မၼ်းယူႇတိၵ်းတိၵ်းဢႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ။ တူၺ်းဢမ်ႇတူၺ်းၵေႃႈ မၼ်းယင်းႁဵတ်းၵၢၼ်မၼ်းၼႃႇ။ ၵူၺ်းၵႃႈ ပေႃးႁဝ်းတူၺ်းလီလီ ပေႃးႁဝ်းဢမ်ႇၼိုင်တူင်ႉၼႆ မၼ်းတေႁဵတ်းၵၢၼ်ဝႆးၼိုင်ႈ၊ မၼ်းတေၸဵဝ်းထိုင်ဝႆးၼိုင်ႈ၊ မၼ်းတေၸဵဝ်းလၢင်ႉဝႆးၼိုင်ႈ၊ မၼ်းတေၸဵဝ်းတတ်းဝႆးၼိုင်ႈ။ ၵွပ်ႈပိူဝ်ႈ ၵူႈပွၵ်ႈၵူႈပွၵ်ႈၼႆႉ ႁဝ်းပၢႆႈမၼ်းၼႃႇ၊ မၼ်းႁၼ်လီလီ ႁၼ်လႅင်းလႅင်း၊ ပၢႆႈၵႂႃႇပၢႆႈမႃး သမ်ႉထၢင်ႇယႂ်ႇဝႃႈ ႁဝ်းၼႆႉ ဢုပ်ႉပိူင်ႇလႆႈတႄႉ၊ ႁဝ်းတႄႉ ဢမ်ႇမီးယေႃးၵႃႇႁေပွၵ်ႈ၊ ဢမ်ႇမီးၸဵပ်း ဢမ်ႇမီးမႆႈႁေပွၵ်ႈ သမ်ႉဝႃႈၸိူင်ႉၼႆၼႃႇ။ သမ်ႉထၢင်ႇယႂ်ႇတူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇၼႆႉ တိုၵ်ႉၼုမ်ႇယူႇ၊ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးယေႃးၵႃႇသင်၊ တူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇတၢႆငၢႆႈငၢႆႈၼႃႇ။ ႁဵတ်းၸိူင်ႉၼႆယူႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ်ၼႆ ၸင်ႇတေလႆႈႁႂ်ႈမႃးယွမ်းႁပ်ႉ သၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ၵူၼ်းႁဝ်းၼႆႉ မၼ်းလူဝ်ႇယွမ်းႁပ်ႉ သၽႃႇဝပိူင်တႄႉ တီႈမၼ်းပဵၼ်ယူႇ ပဵၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇလူဝ်ႇလႆႈယွမ်းႁပ်ႉတႄႉ။ ၵမ်ႈၼမ်ၼႆႉ လိုၵ်ႉလိုၵ်ႉၼႆႉ ႁဝ်းဢမ်ႇၶႂ်ႈယွမ်းႁပ်ႉၼၼ်ႉၼႃႇ၊ မၼ်းၸင်ႇတေဢွၼ်ႁဝ်းတုၵ်ႉၶတိၵ်းတိၵ်း။ မၢင်ပွၵ်ႈၵုမ်ႇၵေႃႈ ႁႄႉႁႄႉႁႃႁႃယူႇ၊ ပေႃးဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း ပေႃးဢမ်ႇမီးၶိင်ႇမီးၶၢဝ်းမီးယၢမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပေႃးတေဢမ်ႇတၼ်းတၢႆ ဢသၢၵ်ႈႁဝ်းၵေႃႈ သမ်ႉၵႄႇမႃးတိၵ်းတိၵ်းၼၼ်ႉၼႃႇ။ လွင်ႈတၢင်းဢၼ် ႁႃလွင်ႈတြႃးလႄႈ လွင်ႈတၢင်းႁႃလေႃးၵၼႆႉ မၼ်းပိူင်ႈၵၼ်ၼႃႇ။ လွင်ႈတၢင်းႁႃတြႃးၼႆႉ မၼ်းလူဝ်ႇၼႅတ်ႈႁႃဝႆးဝႆးဢႃႈ၊ မၼ်းလူဝ်ႇၶတ်းၸႂ်ႁႃဝႆးဝႆး၊ မၼ်းလူဝ်ႇၵႆႉႁႃတိၵ်းတိၵ်း၊ ယႃႇပေၶၢၼ်ႉ ယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပဵၼ်မဵဝ်းထုၵ်ႇလီ ၼႅတ်ႈႁဵတ်းၼႅတ်ႈႁႃ ဝႆးဝႆးၼၼ်ႉၼႃႇ။ မၼ်းဢမ်ႇၸႂ်ႈလူဝ်ႇလႆႈထိူင်းၼၼ်ႉၼႃႇ၊ မၼ်းလူဝ်ႇႁတ်း လူဝ်ႇႁဵတ်း လူဝ်ႇႁႃတိၵ်းတိၵ်းၼၼ်ႉၼႃႇ၊ လူဝ်ႇၶတ်းၸႂ်တိၵ်းတိၵ်းၼၼ်ႉၼႃႇ။ ပေႃးၶတ်းၸႂ်ဝႆး ၶတ်းၸႂ်ၼမ်ၵေႃႈ မၼ်းၵေႃႈႁွတ်ႈထိုင်ဝႆးၼၼ်ႉၼႃႇ။ ပေႃးၵႆႉႁဵတ်းၼႃႇၼႆၵေႃႈ မၼ်းၵေႃႈတေၸဵဝ်းထိုင်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မၼ်းတိုၼ်းပဵၼ်သၽႃႇဝ၊ မၼ်းတိုၼ်းပဵၼ်လွင်ႈမၼ်း၊ မၼ်းတိုၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ တိၵ်းတိၵ်းၵၼ်ၼႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ပေႃးႁူႉႁၼ်ၸိူင်ႉၼႆယဝ်ႉၼႆၸိုင် ႁဝ်းၵေႃႈတေဢမ်ႇတုၵ်ႉၶယွၼ်ႉမၼ်းၼႃႇ။ ၵွပ်ႈပိူဝ်ႈႁဝ်းဢမ်ႇၶႂ်ႈထူပ်းၶႂ်ႈၺႃးလႄႈ ႁဝ်းၸင်ႇတေတုၵ်ႉၶ၊ ႁဝ်းၶႂ်ႈပဵၼ်မိူၼ်ၼင်ႇၵၢင်ၸႂ်ႁဝ်းပဵၼ်ၼၼ်ႉၼႃႇ။ တီႈတႄႉမၼ်းသမ်ႉဢမ်ႇပဵၼ်လူး။ ပေႃးႁဝ်းႁူႉဝႆႉဢိတ်းဢွၼ်ႇၼိုင်ႈၼႆၵေႃႈ လွင်ႈသၽႃႇဝတီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းပဵၼ်သင်လႃႇ၊ မၼ်းပဵၼ် ပိူၼ်ႈႁွင်ႉဝႃႈပဵၼ်သင်လႃႇ၊ ၼၼ်ႉမၼ်းပဵၼ်ယူႇဢႃႈ။ ဢမ်ႇၸႂ်ႈဝႃႈ မၼ်းမီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်း တႅၵ်ႈတူၺ်းလူး မၼ်းမီးယူႇႁႃႉၼႆ၊ မၼ်းမီးၶိူင်ႈဢၼ်လႂ်တႅၵ်ႈဝႆႉ။ ႁဝ်းဝႃႈမၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇ ၼၼ်ႉမၼ်းမီးမွၵ်ႈၵႃႈႁိုဝ် တၢင်းၶၢၼ်ၸႂ်ၼၼ်ႉ။ ဢၼ်ၸဵပ်းၼၼ်ႉ မၼ်းမီးမွၵ်ႈၵႃႈႁိုဝ် မၼ်းၶႂ်ႈယၢဝ်းဝႆႉပဵၼ်လၵ်းႁႃႉ၊ ၼၼ်ႉၵေႃႈပဵၼ်ဝႃးၼႄႇ ၼၼ်ႉၵေႃႈပဵၼ်သွၵ်ႇၼႄႇ ၼၼ်ႉၵေႃႈပဵၼ်ၶိုပ်ႈၼႄႇ ဢၼ်ၸဵပ်းၼၼ်ႉ မၼ်းၼႄလႆႈၼႃႇ။ တီႈတႄႉမၼ်းၵေႃႈတိုၼ်းမီးလွင်ႈတၢင်းၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ မၼ်းပေႃးပဵၼ် ပဵၼ်လူႉလူႉ သၽႃႇဝမၼ်းၼၼ်ႉ မၼ်းပေႃးပဵၼ်သိုပ်ႇပဵၼ်သိုပ်ႇလူႉၼႆႉ ပိူၼ်ႈၸင်ႇႁွင်ႉပဵၼ်ယုၵ်ႈ။ သၽႃႇဝယုၵ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ဢၼ်ၼႆႉပိူၼ်ႈႁွင်ႉဝႃႈပဵၼ်ယုၵ်ႈထၢတ်ႈ။ ႁဝ်းသမ်ႉယုမ်ႇယမ်မၵ်းမၼ်ႈဝႃႈပဵၼ်တူဝ်ႁဝ်းတိၵ်းတိၵ်း။ တီႈတႄႉၼႆႉ မၼ်းပဵၼ်ယုၵ်ႈႁဵတ်းၵၢၼ်ယူႇဢႃႈ။ ပေႃးမၼ်းဢမ်ႇမီးယုၵ်ႈႁဵတ်းၵၢၼ်ၼႆၵေႃႈ တၢႆဢဝ်။ မၼ်းတေမႃးၼင်ႈၼႆလႄႈ တေမႃးၵႂႃႇပႆလႆႈၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈမၼ်းပဵၼ်ယုၵ်ႈႁဵတ်းၵၢၼ်ၼၼ်ႉလႄႈ ႁဝ်းလႆႈၵႂႃႇလႆႈပႆလႆႈ ႁဝ်းလႆႈတူၺ်းလႆႈ။ ပေႃးမိူဝ်ႈလႂ်မၼ်းၵိုတ်းယဝ်ႉၵေႃႈ ၵွႆဢဝ်ဢႃႈ ဢမ်ႇမီးဢႃႈ ၵႂႃႇၸၢတ်ႈၼႃႈပုၼ်ႉဢႃႈ။ ၵူၺ်းၵႃႈ ပေႃးႁဝ်းမေႃတူၺ်းၼႆၵေႃႈ ပဵၼ်လွင်ႈလီ ပဵၼ်လွင်ႈတြႃး။ ပေႃးႁဝ်းဢမ်ႇမေႃတူၺ်းၼႆၵေႃႈ မၼ်းၵေႃႈဢွၼ်ႁဝ်းတုၵ်ႉၶတိၵ်းတိၵ်းဢႃႈ။ ဢွၼ်ႁဝ်းၸွမ်းမၼ်း ဢွၼ်ႁဝ်းတိတ်းမၼ်း ဢွၼ်ႁဝ်းႁၵ်ႉမၼ်း မၼ်းသမ်ႉတိုၼ်းဢမ်ႇႁၵ်ႉႁဝ်းလႃးလႃး။ ယိင်ႈလႅၼ်ႈၵေႃႈယိင်ႈၵႆဢႃႈ။ လိုပ်ႈၵိူဝ်ႇၵေႃႈသမ်ႉၵႆၶႃႈၼၼ်ႉၼႃႇ။ တႃႇႁဝ်းဢမ်ႇလိုပ်ႈႁႂ်ႈယူႇလီလီလႄႈ ယင်းတေသၵ်ႉသႃႇ ႁဝ်းဢမ်ႇၶႂ်ႈႁႃမၼ်းၵေႃႈ မၼ်းတေမႃးႁႃႁဝ်းဢႃႈ။ ႁဝ်းဢမ်ႇၶႂ်ႈႁၵ်ႉမၼ်းၵေႃႈ မၼ်းတေႁၵ်ႉႁဝ်းဢႃႈ။ တႃႇႁဝ်းယူႇၵတ်းၵတ်းယဵၼ်ယဵၼ်ၼႆလႄႈ ဢမ်ႇလူဝ်ႇၵႂႃႇႁိူဝ်ႉ ဢမ်ႇလူဝ်ႇၵႂႃႇလႆႈတၢင်းႁိူဝ်ႉ တၢင်းၶၢၼ်ၸႂ် ဢမ်ႇလူဝ်ႇလႆႈၵႂႃႇသွၵ်ႈႁႃသင်မၼ်းၼႃႇ။ လူဝ်ႇလႆႈယူႇၵတ်းၵတ်းယဵၼ်ယဵၼ်လႄႈ မၼ်းၶႂ်ႈပဵၼ်ၸိူင်ႉမႃးၸိူင်ႉၼႆၵေႃႈ ႁဝ်းဢမ်ႇၸွမ်းမၼ်းထႅင်ႈယဝ်ႉ ၵမ်းၼႆႉ ဝႆႉၸႂ်ဝႃႈ တိုၼ်းဢမ်ႇၸွမ်းမၼ်းထႅင်ႈယဝ်ႉ။ တိုၼ်းဢမ်ႇၸွမ်းၸႂ်မၼ်းထႅင်ႈယဝ်ႉ ပဵၼ်ႁိုဝ်ၵေႃႈယဝ်ႉ မၼ်းတေပဵၼ်တၢၼ်ႇႁိုဝ်ၼႆ မိူဝ်ႈလႂ်မိူဝ်ႈလႂ်ၵေႃႈ ၸွမ်းၸႂ်မၼ်းယူႇတိၵ်းတိၵ်းၼႆ မၼ်းၵေႃႈဢမ်ႇမီးသင်လီမႃးလူး။ ၼႆၵေႃႈ ထုၵ်ႇလီႁူႉႁၼ်ပွင်ႇၼၼ်ႉၵေႃႈ ၵမ်းၼႆႉၵေႃႈ တေဢမ်ႇၸွမ်းလူး မၼ်းတေပဵၼ်ႁိုဝ် မၼ်းတေမႃးပေႃႉမႃးပုပ်ႉမႃးတီၵဝ်ၼႆ မၼ်းတေမႃးၶႃႈမႃးႁႅမ်ၵဝ်ၼႆ မၼ်းၵေႃႈဢမ်ႇပဵၼ်လႆႈ။ တေႃႇထိုင်မၼ်းၸၢင်ႈၵႂႃႇတၢင်းလႂ် ပွၵ်ႈမႃးၶိုၼ်းၼႆၼင်ႇၵဝ်ႇ မၼ်းၶႂ်ႈၵႂႃႇႁွတ်ႈထိုင်မိူင်းလႂ် ၸဵင်ႇလႂ် ၸွတ်ႇလႂ်ၵေႃႈ ၵမ်းလိုၼ်းသုတ်းမႃးၼႆႉ ပေႃးႁဝ်းဢမ်ႇလႅၼ်ႈၸွမ်းၼႆၵေႃႈ မၼ်းတေပွၵ်ႈမႃးၶိုၼ်းမူတ်းမူတ်းၼႆၼင်ႇၵဝ်ႇ ႁဝ်းဢမ်ႇလူဝ်ႇႁိူဝ်ႉ။ ဢၼ်ႁဝ်းၸွမ်းၸႂ် ၸွမ်းဢူၵ်းၸွမ်းၸႂ်ၼႆႉ ႁဝ်းႁိူဝ်ႉလူဝ်ႇဢွၵ်ႇလၢႆလၢႆဢႃႈ။ ပူၼ်ႉၵႂႃႇပူၼ်ႉမႃး ပူၼ်ႉပီလႂ်ပီၼၼ်ႉ ပူၼ်ႉၸၢတ်ႈလႂ်ၸၢတ်ႈၼၼ်ႉ တၢႆယဝ်ႉတၢႆထႅင်ႈတိၵ်းတိၵ်း။ တိုၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈပွၵ်ႈဢႃႈ။ ၸွမ်းမိူဝ်ႈလႂ်ၵေႃႈ ထၢင်ႇဝႃႈတေ မိူၼ်ဢူၵ်းမိူၼ်ၸႂ် မၼ်းတိုၼ်းဢမ်ႇမိူၼ်လႃးလႃး။ မၼ်းတိုၼ်းပဵၼ်ယၢၼ်ႇသူႇ မၼ်းတိုၼ်းႁဵတ်းႁႂ်ႈႁဝ်းပဵၼ်လွင်ႈတၢင်းတုၵ်ႉၶၸႂ်ယူႇလွၼ်ႉလွၼ်ႉ။ ၵွပ်ႈပိူဝ်ႈၼၼ် ယူႇၵတ်းၵတ်းယဵၼ်ယဵၼ်ၼႆလႄႈ ဢမ်ႇႁိူဝ်ႉၼႆႉလီယဝ်ႉၼႆ၊ ဢမ်ႇၸွမ်းၼႆႉလီယဝ်ႉၼႆ၊ ၸွမ်းမႃးႁိုင်ယဝ်ႉလူးၼႆ လူဝ်ႇဢဝ်ၼႆႉတႅပ်းတတ်းပွင်ႇၼင်ႇၵဝ်ႇ။ မၼ်းၵေႃႈပဵၼ်သၽႃႇဝ တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇၼႆႉ မၼ်းပဵၼ်ႁွင်ႉဝႃႈပဵၼ်ရုပ်ႈထၢတ်ႈ။ တီႈႁဝ်းမၵ်းမၼ်ႈဝႃႈပဵၼ်ၸႂ်ႁဝ်း ပဵၼ်မၢၵ်ႇႁူဝ်ၸႂ်ၵဝ် ဝူၼ်ႉသင် ဝူၼ်ႉဢၼ်လႂ်ၼႆၵေႃႈ ပဵၼ်ဢၼ်လႂ်မႃးၵေႃႈ မၼ်းႁူႉတီႈၸႂ်လူး မၼ်းတုမ်ႉတိူဝ်ႉၸႂ်ၼႃႇ။ လွင်ႈတၢင်းဢၼ်ဢမ်ႇသိူဝ်းၼၼ်ႉ လွင်ႈတၢင်းတီႈပိူၼ်ႈဝႃႈဢမ်ႇပေႃးထုၵ်ႇၸႂ်ၼႆႉ ၶုၵ်းၸႂ်လႂ်မိူဝ်ႈလႂ်ၵေႃႈ မၼ်းတုမ်ႉတိူဝ်ႉၸႂ်ၼႃႇ။ လွင်ႈတၢင်းဢၼ်သိူဝ်းၸႂ်ၼႆႉ ၶုၵ်းၸႂ်လႂ်မိူဝ်ႈလႂ်ၵေႃႈ မၼ်းတိုၼ်းၸူမ်းၸူမ်းသိူဝ်းသိူဝ်းဝႆႉသေႇသေႇ။ လွင်ႈတၢင်းဢၼ်လႆႈၸူမ်းလႆႈသိူဝ်းဝႆႉၼၼ်ႉ ၵမ်းၼႆႉ မၼ်းထၢင်ႇဝႃႈမီးၸႂ်ဢေႃႈၼႃႇ၊ ၵမ်းၼႆႉ ထၢင်ႇဝႃႈမၼ်းပဵၼ်ၸႂ်ၵဝ်ဢေႃႈၼႃႇ။ ပေႃးပဵၼ်ၸိူင်ႉၼၼ် ႁိုင်ပဵၼ်ႁိုင်ၼမ် ပဵၼ်ၼမ်မႃးၼႆ သမ်ႉၸွမ်းၸႂ်ထႅင်ႈ။ ဢၼ်ၼႆႉၵေႃႈ သမ်ႉၶိုၼ်းၸွမ်းမၼ်းထႅင်ႈ ဢၼ်ၼၼ်ႉၵေႃႈ ႁဝ်းၸွမ်းမၼ်း မၼ်းၸွမ်းႁဝ်းၼၼ်ႉၼႃႇ၊ ႁဝ်းႁၵ်ႉမၼ်း မၼ်းသမ်ႉႁၵ်ႉႁဝ်းထႅင်ႈၼင်ႇၵဝ်ႇဢႃႈ။ ၸႂ်ၼၼ်ႉၵေႃႈ ႁဝ်းသမ်ႉထၢင်ႇဝႃႈ မၼ်းမီးၼမ်ႉမီးတူဝ် ထၢင်ႇမၼ်းမီးၼမ်ႉမီးတူဝ်ဝႆႉ မၼ်းပဵၼ်လီလူလီႁၵ်ႉမၼ်းၼႃႇ။ ၵၢၼ်ၵႅတ်ႇၶႄၵၢင်ဝႆႉ ၵူႈၽၢႆႇၵူႈပၢႆး ၸႂ်ႈဝႃႈ တူဝ်ၵူၺ်းႁူမ်ႈၼၼ်ႉ ႁိူၼ်းၵေႃႈႁူမ်ႈထႅင်ႈၼင်ႇၵဝ်ႇ ဝၢၼ်ႈမိူင်းထႅင်ႈၵေႃႈၼင်ႇၵဝ်ႇ တႃႇဢၼ်မၼ်းတေဢမ်ႇၶၢႆၼၼ်ႉ ၵွပ်ႈပိူဝ်ႈၵူဝ်တၢႆၼၼ်ႉ ၸင်ႇဝႃႈႁၵ်ႉတူဝ် ဢမ်ႇတၢၼ်ႇႁၵ်ႉၸႂ် မၼ်းၵႅတ်ႇၶႄဝႆႉ ၵူဝ်တၢႆၼၼ်ႉ မီးၽတူဝႆႉ လူဝ်ႇထႅပ်းသေႃးဝႆႉ လူဝ်ႇမီးၵူၼ်းၵႆႉဝႆႉ ပေႃးပဵၼ်ၵူၼ်းမီးဢႃႇၼႃႇဢမ်းၼၢတ်ႈၵေႃႈ မီးလုၵ်ႈသိုၵ်းလုၵ်ႈသင် ၵႅတ်ႇၶႄဝႆႉ ပေႃးပဵၼ်ၵူၼ်းႁဝ်းယူဝ်းယူဝ်းၵေႃႈ တေလႆႈႁပ်ႉၽတူဝႆႉလီလီ ၵူဝ်ပိူၼ်ႈမႃးလၵ်ႉမႃးၸူၼ် ၵူဝ်ပိူၼ်ႈမႃးၶႃႈမႃးႁႅမ်ၸိူင်ႉၼႆ။ လိူဝ်သေၼၼ်ႉ ၵႃႈၼႂ်းတူဝ်ၸဝ်ႈၵဝ်ႇၵေႃႈ တေလႆႈႁၢင်ႈႁႅၼ်းဝႆႉလီလီ ၼင်ႇႁိုဝ်တေၵႅတ်ႇၶႄဢသၢၵ်ႈၸဝ်ႈၵဝ်ႇလႆႈၼၼ်ႉ ထုၵ်ႇလီႁႄႉၵေႃႈႁႄႉ ထုၵ်ႇလီပိတ်ႉၵေႃႈပိတ်ႉ ထုၵ်ႇလီထုပ်ႉၵေႃႈထုပ်ႉ ထုၵ်ႇလီႁႄႉၵေႃႈ မီးၶႃမီးမိုဝ်းမီးတူဝ်ႁႄႉယူႇ။ ၵမ်းၼၼ်ႉ သုတ်းမႃးႁႄႉဢမ်ႇလႆႈၵေႃႈ ဢမ်ႇၸၢင်ႈႁႄႉထိုင်ၼႃႇ။ မိူဝ်ႈဢၼ်ၼႆႉတိုၵ်ႉႁႄႉလႆႈၼႃႇ ဢၼ်မၼ်းၵႅတ်ႇၶႄႁူဝ်ၸႂ်ၼၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းႁၵ်ႉၵၼ်ၼၼ်ႉၼႃႇ။ ဢၼ်တီႈတႄႉၼႆႉ မၼ်းပဵၼ်ဢၼ်ႁူႉလၢႆလၢႆၵူၺ်းၼင်ႇၵဝ်ႇ၊ မၼ်းဢမ်ႇမီးၼမ်ႉမီးတူဝ်သင်တႄႉ။ ၸႂ်ဢၼ်ႁူႉၼၼ်ႉ မၼ်းဢမ်ႇၸႂ်ႈဝႃႈ မိူၼ်ၼင်ႇမၢၵ်ႇႁူဝ်ၸႂ် တီႈယူႇၼႃႈဢူၵ်းႁဝ်းၼႆႉ မၼ်းဢမ်ႇၸႂ်ႈဢၼ်ၼၼ်ႉ။ ဢၼ်တီႈႁူႉၵေႃႈ မၼ်းပဵၼ်လွင်ႈႁူႉဢႃႈ။ ၵေႃႈထၢင်ႇဝႃႈ မၼ်းပဵၼ်ၼၢမ်ႇလၢႆလၢႆဢႃႈ၊ ထၢင်ႇဝႃႈ ၼၢမ်ႇထၢတ်ႈဢႃႈ။ ဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႆႉ သၼ်ႇၼႆႉ ပဵၼ်သင်၊ ပဵၼ်ထၢတ်ႈလူမ်းဢႃႈ။ ဢၼ်မႆႈၵတ်းဢွၼ်ႇၼၢဝ်ၼၼ်ႉ ပဵၼ်သင်၊ ထၢတ်ႈၾႆး။ ဢၼ်ၼၵ်းဢွၼ်ႇၶႅင် ပဵၼ်ထၢတ်ႈသင်၊ ပဵၼ်ထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇၼၼ်ႉ ပဵၼ်သင်၊ ပဵၼ်ထၢတ်ႈၼမ်ႉ။ ဢၼ်ၼၵ်းဝႃႈဢွၼ်ႇၶႅင် ပဵၼ်သင်၊ ပဵၼ်ထၢတ်ႈလိၼ်။ မီးသၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၶႃၸႂ်ဢၼ်ဝႃႈၼႆႉ မၼ်းမီးတီႈလႂ်၊ မၼ်းႁူႉလၢႆလၢႆ၊ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ႁူႉၼၵ်း ႁူႉၶႅင် ၸိူဝ်းၼႆႉ။ ၼႆႉႁွင်ႉပဵၼ်ၼၢမ်ႇထၢတ်ႈ။ ၸႂ်ဢၼ်ဝႃႈၼႆႉ မၼ်းမီးတႄႉ။ ၵမ်းၼႆႉ ထိုင်တီႈၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ပေႃးႁၼ်ၵဝ်မၼ်းၼႆႉ မၼ်းဢမ်ႇႁၼ်ၽႂ်ဢႃႈ။ ၽြႃးပေႃႇမႃးၵေႃႈထဵင်ဢႃႈ။ ၸဝ်ႈရႁၢၼ်းတႃႇပေႃႇမႃးၵေႃႈထဵင်ဢႃႈ။ ပေႃႈမႄႈပေႃႇမႃးၵေႃႈထဵင်ဢႃႈ၊ မၼ်းဢမ်ႇထွမ်ႇၽႂ်လႃးလႃး။ ပေႃးထိုင်တီႈမၼ်းႁၼ်ၵဝ်မႃးၼၼ်ႉ ပဵၼ်ၵဝ်ၸဵပ်းမူတ်းမူတ်းသဵင်ႈသဵင်ႈ ၵွပ်ႈပိူဝ်ႈၵဝ်တိုၵ်ႉႁဵတ်းမႂ်ႇ ၵွပ်ႈပိူဝ်ႈၵဝ်ပီးပူၼ်ႉ ၵွပ်ႈပိူဝ်ႈၵဝ်ယွမ်ပူၼ်ႉ ၵွပ်ႈပိူဝ်ႈၵဝ်ပဵၼ်မႄႈၶၢဝ် ၵွပ်ႈပိူဝ်ႈၵဝ်ပဵၼ်မုၼ်ၸဝ်ႈ ၵွပ်ႈပိူဝ်ႈၵဝ်တိုၵ်ႉလဵၵ်ႉယူႇ ၵွပ်ႈပိူဝ်ႈၵဝ်ပဵၼ်ၵူၼ်းႁိူၼ်း ၵွပ်ႈပိူဝ်ႈၵဝ်ပဵၼ်ၵူၼ်းယိင်း ၵဝ်ပဵၼ်ၵူၼ်းၸၢႆး ၵွပ်ႈပိူဝ်ႈဢသၢၵ်ႈၵဝ်လဵၵ်ႉ ၵွပ်ႈပိူဝ်ႈဢသၢၵ်ႈၵဝ်ယႂ်ႇ ပဵၼ်ၵဝ်သဵင်ႈသဵင်ႈဢႃႈ။ တီႈတႄႉၵဝ်ၼႆႉ မၼ်းဢမ်ႇမီး၊ မၼ်းပဵၼ်ဝေႇတၼႃႇ၊ မၼ်းႁွင်ႉဝေႇတၼႃႇထၢတ်ႈ။ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈလႄႈ မၼ်းၸင်ႇတေၵိူတ်ႇဝေႇတၼႃႇ၊ ႁွင်ႉဝႃႈ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ၊ ႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ၵဝ်ဢၼ်ဝႃႈတႄႉတႄႉၼႆႉ မၼ်းဢမ်ႇမီး၊ ပေႃးမီးၵဝ်တႄႉ ၵဝ်လူဝ်ႇသင်ႇလႆႈၼႃႇ။ ထိုင်ၵိုတ်းၵမ်းလဵဝ် ဢၼ်ၸဵပ်းၼႆႉ ယႃႇပေမႃးလူဝ်ႇသင်ႇလႆႈၵမ်းလဵဝ်၊ သမ်ႉသင်ႇလႆႈလူး။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼႆႉ မၼ်းတေလႆႈၵိူတ်ႇဝေႇတၼႃႇ ၵဝ်ဢၼ်ဝႃႈၼႆႉ ဢမ်ႇမီး။ ၸဵပ်းဢၼ်ဝႃႈၼႆႉ မၼ်းပဵၼ်ဝေႇတၼႃႇ ၵေႃႈဝေႇတၼႃႇထၢတ်ႈ သမ်ႉတေလႆႈႁဵတ်းႁိုဝ်ၵွၵ်းဢွၵ်ႇလႃႇ ဢဝ်ထမ်ႇမထၢတ်ႈၵွၵ်းဢွၵ်ႇဢႃႈ။ ထမ်ႇမထၢတ်ႈၼႆႉ ႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ။ ၽွၼ်းဢၵျူဝ်းမၼ်း ၶႂ်ႈပေႃႇမႃးၵေႃႈယဝ်ႉ ငဝ်ႈဢၵျွင်းမၼ်း ၶႂ်ႈပေႃႇမႃးၵေႃႈယဝ်ႉ မၼ်းႁူႉလႆႈလီလီဢႃႈ။ မၼ်းသမ်ႉၶိုၼ်းယွၼ်ႉၵႂႃႇ ၵႂႃႇၶိုၼ်းတီႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ တေလႆႈမီးသွင်တူဝ်ၼႆႉၼင်ႇၵဝ်ႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ သမ်ႇမႃႇသင်ႇၵပ်ႉပ ဝူၼ်ႉတီႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ဝၢင်းပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ်။ သမ်ႇမႃႇသင်ႇၵပ်ႉပ မၼ်းပဵၼ်ဢၼတ်ႉတ ဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈ။ တူဝ်ဢၼ်ဝႃႈၼႆႉ မၼ်းဢမ်ႇမီး မၼ်းပဵၼ်ရုပ်ႈ၊ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီး မၼ်းပဵၼ်ၼၢမ်ႇ၊ ၸဵပ်းၼႆႉ မၼ်းဢမ်ႇမီး မၼ်းပဵၼ်ဝေႇတၼႃႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢၼတ်ႉတႃႇ။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ။ ၼႆႉ ၸင်ႇဝႃႈ ထမ်းမီးႁၼ် ႁၼ်ၸဵပ်းၵႅၼ်ႇ ႁၼ်တုၵ်ႉၶ ႁၼ်ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇ။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းပဵၼ်ယူႇၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ထမ်းမီးႁၼ် ႁၼ်ဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်ထၢတ်ႈလူမ်း ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၽွင်ႈဝႃႈ ထမ်းမီးႁၼ် ႁၼ်ဝႃႈမၼ်းပဵၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး။ ထမ်းၸႂ်ႁူႉ ႁူႉဝႃႈ တီႈမၼ်းပဵၼ်ယူႇၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးတေၸႅၵ်ႇၽႄၵႂၢင်ႈၵႂၢင်ႈၼႆႉ ထမ်းမီးႁၼ်ၼႆႉ မၼ်းႁၼ်ၵႂႃႇထိုင် ဢၵျူဝ်းတုၵ်ႉၶ လႄႈ ဢၵျွင်းတုၵ်ႉၶ။ မၼ်းဢမ်ႇၸႂ်ႈဝႃႈ ႁၼ်ဢၵျွင်းတုၵ်ႉၶဢၼ်လဵဝ်။ ၵွပ်ႈပိူဝ်ႈမၼ်းႁူႉႁဵတ်ႇႁၢၵ်ႈငဝ်ႈမၼ်းၼႆႉ မၼ်းၸင်ႇတေႁူႉၽွၼ်းဢၵျူဝ်းမၼ်းၼႃႇ။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၼႆၵေႃႈ မၢင်ပွၵ်ႈၼႆႉ မၼ်းႁၼ်ၵဝ်၊ မၢင်ပွၵ်ႈမၼ်းသမ်ႉဢမ်ႇႁၼ်ၵဝ်ဢႃႈ၊ မၼ်းႁၼ်ၸဵပ်းဝႆႉလူး။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတေဢမ်ႇဝူၼ်ႉၸဵပ်းပဵၼ်ဢၼတ်ႉတၼႆၵေႃႈ မၼ်းတေဢဝ်ပဵၼ်ၸဵပ်းပဵၼ်ဢတ်ႉတ ပဵၼ်ၸဵပ်းၵဝ်ပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈၸဵပ်းၼၼ်ႉ မၼ်းပဵၼ်ဢၼတ်ႉတ၊ သုတ်းတီႈၸဵပ်းၼၼ်ႉၵေႃႈ ပဵၼ်ဢၼတ်ႉတ၊ သုတ်းတီႈတုၵ်ႉၶၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ႁူႉလႆႈလီလီဝႃႈ တုၵ်ႉၶၼႆႉ မၼ်းယွၼ်ႉပိူဝ်ႈဢၼ်ႁဝ်းမၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းတေလႆႈၵိူတ်ႇပဵၼ်တုၵ်ႉၶၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ လုၵ်ႉတီႈဢၼ်ႁဝ်းယိပ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း။ တီႈတုၵ်ႉၶၼႆႉ မၼ်းပဵၼ်ယူႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ ပေႃးၸိူင်ႉၼၼ်ၼႆ ႁဝ်းဢမ်ႇၵႂႃႇၸွမ်းမၼ်းၼၼ်ႉၼႃႇ၊ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈတုၵ်ႉၶၵေႃႈတုၵ်ႉၶ ဢမ်ႇဢုပ်ႉပိူင်ႇလႆႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈဝႃႈ ၸဵပ်းၼႆႉဢုပ်ႉပိူင်ႇလႆႈ၊ ၸဵပ်းၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ်ၼႆ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈ မၢင်ပွၵ်ႈၼႆႉ မၼ်း ႁဵတ်ႇဢမ်ႇႁၼ်သမ်ႉႁၼ်ၽူၼ်ၼႃႇ၊ ၽူၼ်ဢမ်ႇႁၼ်သမ်ႉႁၼ်ႁဵတ်ႇၼႃႇ။ ဢမ်ႇႁၼ်ဢၵျွင်းတုၵ်ႉၶ ဢမ်ႇႁၼ်ဢၵျူဝ်းတုၵ်ႉၶ၊ ဢမ်ႇႁၼ်ဢၵျူဝ်းတုၵ်ႉၶ သမ်ႉႁၼ်ဢၵျွင်းတုၵ်ႉၶ။ မၢင်ပွၵ်ႈၵေႃႈ မႃးၽွမ်ႉၵၼ်၊ မၢင်ပွၵ်ႈၵေႃႈ သူင်ႇဢၵျူဝ်းမႃးဢွၼ်တၢင်းၵွၼ်ႇ၊ ဢၵျွင်းၼႆႉ ဢမ်ႇႁၼ်ၼႃႇ။ ၵူၺ်းၵႃႈ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၼႆၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈၼႆၵေႃႈ ႁၢင်ႈႁႅၼ်းဝႆႉလီလီဢႃႈ။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆၵေႃႈ ႁၢင်ႈႁႅၼ်းဝႆႉလီလီဢႃႈ။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈ တူၵ်းလူင်းတိၵ်းတိၵ်းဢႃႈ။ ၶႂ်ႈပဵၼ်တေႃႇပဵၼ်တႅၼ် ၶႂ်ႈပဵၼ်မီပဵၼ်သိူဝ်မႃး ၶႂ်ႈပဵၼ်ၸၢင်ႉလူင်မႃးၼႆႉ ၶႂ်ႈဢဝ်လၢႆးသေႃးလၢႆးၸၢမ်းမႃးၼႆႉၵေႃႈ ၶတ်းတူၵ်းတိၵ်းတိၵ်းဢႃႈ။ လွင်ႈတၢင်းႁၼ်ၼႆႉ လွင်ႈတၢင်းဝူၼ်ႉၼႆႉ ပဵၼ်ၶွၼ်ႈၼမ်လွင်ႈၼိူဝ်ပိူၼ်ႈသဵင်ႈသဵင်ႈ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ယၢင်ႈၸွမ်းဢရိယမၵ်ႉၵပႅတ်ႇပိူင်ၼၼ်ႉ ဢၼ်ၼႆႉမၼ်းပဵၼ်လွင်ႈတၢင်းတီႈဢၼ်သၢင်ႇထုၵ်ႇ မိူၼ်ၼင်ႇ ၼင်ႈၶတိတိဝႆႉၵေႃႈ ၼင်ႈဢေးသေႇသေႇ ယဵၼ်ယဵၼ်ဝႆႉၼႆၵေႃႈ မၼ်းမႃးၵမ်းၼႆႉၵေႃႈ လူတ်ႇတူပ်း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 ၵၼ်ၼႃႇ မိူၼ်ၼင်ႇမႅင်းမဝ်ဝိၼ်ၶဝ်ႈၾႆးၼၼ်ႉၼႃႇ။ မၼ်းၶႂ်ႈမႃးၵိုဝ်း မႃးၵိုဝ်း ပေႃးႁူႉႁၼ်တၼ်းၸွမ်းမၼ်းၵေႃႈ မၼ်းၸၢင်ႈမႃးၸုတ်ႇမႃးၸီႇႁဝ်းလႆႈ။ ပေႃးမၼ်းၺႃးၾႆးၵေႃႈ ယၢင်ႈတူၵ်း ယၢင်ႈတူၵ်း မိူၼ်ၼင်ႇတေႃႇတႅၼ်ၵေႃႈမိူၼ်ၵၼ်ၼႃႇ။ ပေႃးမၼ်းဝိၼ်ၶဝ်ႈမႃး မၼ်းၺႃးၾႆးၼႆၵေႃႈ ပဵၵ်ႇမၼ်းႁၵ်းဢႃႈ။ ပေႃးႁူႉႁၼ် ႁၼ်ဢၼ်မၢၼ်ႇမႅၼ်ႈၼႆႉ မၼ်းမိူၼ်ၼင်ႇ မၼ်းၶႂ်ႈမႃးလၢႆးလႂ်ၼႆႉ ၶႂ်ႈဢဝ်မဵဝ်းလႂ်မႃးၼႆႉ ၼႆၵေႃႈ မၼ်းမႃးထိုင်လႆႈဢႃႈ။ ပေႃးမၼ်းႁၼ်မၢၼ်ႇမႅၼ်ႈယဝ်ႉတႄႉ ပေႃးဝႃႈမၼ်းႁၼ်ပိတ်းၼႆႉ မၼ်းမႃးၵေႃႈ ၸုတ်းၵမ်းလဵဝ်။ မၼ်းမိူၼ်ႁဝ်းၺႃးၸဵပ်းၼၼ်ႉၼႃႇ ၸုတ်းၶိုၼ်ႈ ၸုတ်းၶိုၼ်ႈ မိူၼ်ၼင်ႇၽိုင်ႈၸိတ်ႇ မိူၼ်ၼင်ႇ တေႃႇပွႆႇပိတ်းၼႆႉ မိူၼ်ၼင်ႇသိူဝ်ၶူပ်းၼႆႉ ၸိူင်ႉၼႆ မိူၼ်ၼင်ႇယုင်းၶူပ်းၼႆႉ ၸိူင်ႉၼႆ။ ဢၼ်ၼႆႉၵေႃႈ ပိူၼ်ႈႁၼ်ၽိတ်းဢႃႈ ႁၼ်ဝႃႈပဵၼ်ၵဝ်ၼၼ်ႉၼႃႇ ပဵၼ်ၶႃၵဝ် မိုဝ်းၵဝ်ၵေႃႈ ၸိုတ်ႉၶိုၼ်ႈ ၸိုတ်ႉၶိုၼ်ႈ ၼႆတီႈၼၼ်ႈၼႃႇ။ မၼ်းၶႂ်ႈၸိုတ်ႉၶိုၼ်ႈ ၸိုတ်ႉ ႁဝ်းဢမ်ႇဢဝ်မႃးၸိုတ်ႉၵေႃႈယဝ်ႉၼႃႇ။ ႁဝ်းဢမ်ႇဢဝ်မႃးသႂ်ႇဝႃႈပဵၼ်ႁဝ်းၼႆၵေႃႈ မၼ်းၸၢင်ႈၸိုတ်ႉလႆႈႁိုင်ၼင်ႇၵဝ်ႇ။ မၼ်းၵေႃႈတူၵ်းဢၼ်လႂ်ဢၼ်ၼၼ်ႉ တူၵ်းတူဝ်လႂ်တူဝ်ၼၼ်ႉၵႂႃႇၵမ်းလဵဝ်ဢႃႈ။ မၼ်းၶႂ်ႈမႃးလၢႆးႁိုင်မႃးလႆႈ။ မၼ်းၸႂ်ႈၶွင်ႁဝ်း ႁဵတ်းၸိူင်ႉႁိုဝ် လွင်ႈမၼ်းတေဢဝ်ဢၼ်လႂ်ပဵၼ်ၶွင်မႂ်း။ တေဢဝ်ႁူဝ်ၵေႃႈ ဢမ်ႇမီးႁူဝ်လူး၊ တေဢဝ်ၶႃၵေႃႈ ဢမ်ႇမီးၶႃလူး၊ တေဢဝ်မိုဝ်းၵေႃႈ ဢမ်ႇမီးမိုဝ်းလူး၊ တေဢဝ်တူဝ်ၵေႃႈ ဢမ်ႇမီးတူဝ်လူး၊ တေဢဝ်ဢၼ်လႂ်။ တေဢဝ်ၸႂ်ၵေႃႈ ဢမ်ႇမီးၸႂ်လူး။ သေ တေဢဝ်ၸဵပ်းၵေႃႈ ၸဵပ်းၵေႃႈ ဢမ်ႇမီးလူး၊ တေႁဵတ်းႁိုဝ်လႃႇ။ တေဢဝ်ၶၼ်ႇထႃႇၵေႃႈ ၶၼ်ႇထႃႇဢမ်ႇမီးယဝ်ႉဢႃႈ၊ ၸုၼ်ႉမူၼ်းမူၼ်းသဵင်ႈသဵင်ႈယဝ်ႉဢႃႈ။ တေဢဝ်သင်ၵိၼ် တေဢဝ်သင်မႃးပဵၼ်ဢႃႇႁႃႇရၶွင်မႂ်း၊ တေဢဝ်ဢၼ်လႂ်လႄႈ တေမႃးႁဵတ်းႁင်းလႄႈ ဢမ်ႇၸၢင်ႈႁဵတ်းၸိူင်ႉ ဢမ်ႇၸၢင်ႈယၢပ်ႇၸိူင်ႉ။ ၵမ်းလိုၼ်းသုတ်း မၼ်းၵေႃႈၵႃႈလႆႈယွမ်းဝႆႉၼင်ႇၵဝ်ႇ ၵိလေႇသႃႇၼၼ်ႉ။ ဢၼ်ၼႆႉ ႁဝ်းဝႃႈပိူင်တႅၵ်ႈမၼ်းၶႃႈ။ ပေႃးမီးလွင်ႈတၢင်းႁတ်းႁၢၼ်ၼႆႉ မၼ်းမိူၼ်ၼင်ႇသမ်ႇမႃႇတိတ်ႉထိ လွင်ႈႁၼ်ဢၼ်မၢၼ်ႇမႅၼ်ႈ မၼ်းမီးတဵမ်လီယဝ်ႉၼႆၵေႃႈ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၵေႃႈ သမ်ႉတေလႆႈတဵမ်လီၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ႁၼ်ယူႇလၢႆလၢႆ သမ်ႉဢမ်ႇဝူၼ်ႉၵေႃႈ ၵမ်းမႃးပဵၼ်မူႇပဵၼ်ၸုမ်းပဵၼ်ၽုင် ဢမ်ႇၶၢမ်ႇလႆႈၼင်ႇၵဝ်ႇၼႆႉ ပေႃးမၼ်းဢမ်ႇဝူၼ်ႉၸွမ်း တၢင်းယိူၼ်ႉတႅၵ်ႇၼင်ႇၵဝ်ႇ ၶၼ်ႇတီႇတႅၵ်ႇၼင်ႇၵဝ်ႇ။ ၵူၺ်းၵႃႈ မၼ်းမႃးသိုဝ်ႈၵေႃႈ လွင်ႈတၢင်းဝူၼ်ႉၼႆႉၵေႃႈ ႁဵတ်းၵၢၼ်ၸွမ်းယူႇသေႇသေႇ၊ လွင်ႈဢၼ်ဝူၼ်ႉၼၼ်ႉၵေႃႈႁၼ်ယူႇ၊ လွင်ႈဢၼ်ႁၼ်ၼၼ်ႉၵေႃႈဝူၼ်ႉယူႇၼႆၸိုင် မၼ်းၶိုင်ႈၶိုင်ႈၵၼ်ၼႆႉ မိူၼ်ၼင်ႇယႃႈၸူႇၼၼ်ႉၼႃႇ။ မၼ်းၼၵ်းၽၢႆႇသၢႆႉၽၢႆႇၶႂႃၼႆၵေႃႈ မၼ်းတိုၼ်းမၢၼ်ႇယူႇတိၵ်းတိၵ်းၵၼ်ၼႃႇ။ ၵၢၼ်ႁဵတ်းၵၢၼ်တြႃးႁဝ်းၵေႃႈ မၼ်းၽိတ်းပိူင်ႈတီႈလႂ်ဢႃႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇမၢၼ်ႇၵူၺ်း။ ပေႃးမၼ်းမၢၼ်ႇယဝ်ႉၵေႃႈ ဢမ်ႇလူဝ်ႇၵူဝ်ဝႃႈမၼ်းတေၽိတ်းဢႃႈ။ ႁဝ်းလူဝ်ႇႁၼ်ဢၼ်မၢၼ်ႇမႅၼ်ႈၼႆ ဝူၼ်ႉမၢၼ်ႇမႅၼ်ႈ ပိူၼ်ႈႁွင်ႉဝႃႈဢၼ်မၢၼ်ႇ။ ပေႃးၼႂ်းပႃႇလိႁွင်ႉဝႃႈ ပဵၼ်ပရမၢတ်ႈဢၼ်တႄႉၼၼ်ႉၼႃႇ၊ မၼ်းလူဝ်ႇႁၼ်သၽႃႇဝပိူင်တႄႉမၼ်းၵူၺ်းၼႃႇ။ မၼ်းတေၵႂႃႇလၢမ်းဝူၼ်ႉ ဢၼ်တီႈမၼ်းတႄႉတႄႉ မၼ်းမီးၽွၼ်းလီယဝ်ႉၼႃႇ။ ဢၼ်ၼႆႉႁဝ်းဝႃႈ ၶိုဝ်းမၼ်းၼႄၼမ်ႉၼႄတူဝ် ၶိုဝ်းႁဝ်းပေႃးႁူႉႁၼ်သၽႃႇဝတီႈမၼ်းပဵၼ်ယူႇ ၵွပ်ႈပိူဝ်ႈဝႃႈမၼ်းၵိုင်ႇတၢၼ်ႇ ဢၼ်ႁဝ်းတေႁႃၶိင်ႇႁႃၶၢဝ်းႁႃယၢမ်း လႆႈမႃးႁဵတ်းၼၼ်ႉၼႆႉ ၶိုဝ်းပေႃးမၼ်းပဵၼ်ၽွၼ်းလီ ၶိုဝ်းပေႃးပဵၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇဢၼ်ႁဝ်းၼိုင်ႈၵေႃႉၼႆႉၼႆၵေႃႈ မၼ်းၵိုင်ႇတၢၼ်ႇႁဝ်းထုၵ်ႇလီ လႆႈႁဵတ်းလႆႈႁႃလႆႈသွၵ်ႈ လႆႈၸၢင်ႈလႆႈတိုဝ်းၵမ်ၼႆႉ လႆႈဝႃႈမၼ်းပဵၼ်သုၼ်ႇလီသုၼ်ႇပဵၼ် ပဵၼ်ၵၢမ်ႇၵုသူဝ်ႇ တၢင်းလီတီႈဢၼ်ႁဝ်းလႆႈမႃး ၸၢင်ႈတိုဝ်းၵမ်ၼႆႉ ယႃႇပေဝူၼ်ႉပဵၼ်တၢင်ႇၸိူဝ်ႉတၢင်ႇလွင်ႈဢႃႈ။ ပေႃးတြႃးဝႃႈၼႆႉ မၼ်းပဵၼ်လွင်ႈတၢင်းၵၢမ်ႇလီ ၵွပ်ႈပိူဝ်ႈၵူႈပွၵ်ႈၼႆႉ ႁဝ်းၸွမ်းမၼ်းၼႃႇ မၼ်းႁဵတ်းသင်ၵေႃႈ မၼ်းသင်ႇႁဝ်းသေႇသေႇ သင်ႇလုၵ်ႉ သင်ႇၼင်ႈ သင်ႇၵႂႃႇ သင်ႇပႆ သင်ႇၵိၼ် မၼ်းပဵၼ်ၸဝ်ႈႁဝ်းၼႃႇ ႁဝ်းသမ်ႉပဵၼ်ၶႃႈမၼ်းယူႇသေႇသေႇၼႃႇ။ ၵမ်းၼႆႉ ႁဝ်းသမ်ႉမႃးၽိုၵ်းတႃႇတေပဵၼ်ၸဝ်ႈမၼ်းၼႃႇ ႁဝ်းဢမ်ႇပဵၼ်ၶႃႈမၼ်းၼႃႇ။ မၼ်းပဵၼ်ၽူဝ်ၼၼ်ႉၼႃႇ ၵမ်းၼႆႉ မၼ်းတေပျေႃႇႁဝ်း ပေႃးႁဝ်းဢမ်ႇပဵၼ်ၶႃႈမၼ်းၼႆႉ။ ၵူၼ်းႁဝ်းၼႆႉ ပေႃးပဵၼ်ၶႃႈပိူၼ်ႈၼႆႉ မၼ်းတုၵ်ႉၶၼႃႇ။ ဢဝ်ပိူၼ်ႈဝႃႈဝႆႉၼေႃႈ၊ ပိူၼ်ႈႁႂ်ႈလုၵ်ႉၵေႃႈ ၵႃႈလႆႈလုၵ်ႉ၊ ပိူၼ်ႈႁႂ်ႈၼင်ႈၵေႃႈ ၵႃႈလႆႈၼင်ႈ၊ ယႃႇပေၵိုတ်းၵေႃႈ ၵႃႈတေဢမ်ႇလႆႈၵိုတ်းၼၼ်ႉၼႃႇ။ ၵမ်းၼႆႉ ပေႃးႁဝ်းပဵၼ်ၶိုၼ်ႈမႃးပဵၼ်ၸဝ်ႈ မၼ်းၵေႃႈတေသၵ်ႉသႃႇမၼ်းၼၼ်ႉၼႃႇ၊ ၶႅၼ်းလိူဝ်ႁဝ်းပဵၼ်ၶႃႈၼၼ်ႉၼႃႇ။ ဢဝ်ပိူၼ်ႈဝႃႈ ပဵၼ်ၶႃႈၵိလေႇသႃႇၼႆႉ။ ၵမ်းၼႆႉ ပေႃးႁဝ်းႁဵတ်းၵႂႃႇ ႁဝ်းသမ်ႉလူဝ်ႇၽိုၵ်းတႃႇတေပဵၼ်ၸဝ်ႈၵိလေႇသႃႇ။ ႁဝ်းတေလႆႈၸွမ်းမၼ်း။ ၼႂ်းလူၵ်ႈလေႃးၵႃႉၼႆႉ မၼ်းၸွမ်းလႆလွင်ႈၸွမ်းၼမ်ႉ။ ပေႃးၼႂ်းလူၵ်ႈလေႃးၵုတ်ႉတရႃႇၼႆႉ သမ်ႉဢမ်ႇၸွမ်းၼမ်ႉ။ သၢၼ်ၶတ်း တုၵ်ႉၶမႃးၵိုတ်းၵေႃႈဢမ်ႇၵူဝ် သုၶမႃးၵိုတ်းၵေႃႈဢမ်ႇၸူမ်း။ ဢၼ်ၼႆႉ ႁဝ်းမႃးသၢၼ်ၶတ်းတူၺ်းလူး မၼ်းတေပဵၼ်ႁိုဝ်။ ပွင်ႇဝႃႈ မၼ်းဢမ်ႇမီးလွင်ႈတၢင်းၶူင်ႇ ဢမ်ႇမီးလွင်ႈတၢင်းမတ်ႉၸပ်းၵပ်းႁဝ်းဝႆႉယဝ်ႉဢႃႈ။ ပေႃးႁဝ်းဢမ်ႇမီးလွင်ႈတၢင်းၵူဝ်ၵေႃႈ မၼ်းတေၸၢင်ႈႁဵတ်းႁိုဝ်လႃႇ။ ၶွင်ႁဵတ်းၵၢၼ်တြႃး ႁဝ်းဢမ်ႇၵူဝ်ၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ။ ၵေႃႈၵႃႈတေလႆႈယွမ်းၵူၺ်းၼင်ႇၵဝ်ႇ။ ႁဝ်းၵေႃႈဢမ်ႇလူဝ်ႇၵႂႃႇႁႃ ၶိုဝ်းႁႃယၢပ်ႇသင်ဢဝ်ၼႃႇ။ ၼင်ႈၵတ်းၵတ်းယဵၼ်ယဵၼ်ၼႆၵေႃႈ ၶိုဝ်းမၼ်းမႃးၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇႁႃ ၸွမ်းမၼ်းၼႃႇ။ ၸွမ်းမၼ်းၼႆႁူႉဝႃႈမၼ်းတေႁိူဝ်ႉ။ ႁဝ်းယူႇၵတ်းၵတ်းယဵၼ်ယဵၼ်ၼႆလႄႈ ၶိုဝ်းမၼ်းမႃးၼႆ ၵမ်းလိုၼ်းသုတ်းမႃးၵေႃႈ မၼ်းၵေႃႈယၢင်ႇလူင်း ယၢင်ႇလူင်း ယၢင်ႇလူင်း မၼ်းလိူဝ်လႆႈၼင်ႇၵဝ်ႇ။ မိူၼ်ၼင်ႇၶီႈၽိုင်ႈ မၼ်းၺႃးၾႆးယဝ်ႉၼႆၵေႃႈ မၼ်းၺႃးလႅတ်ႇယဝ်ႉၵေႃႈ မၼ်းၵေႃႈလၢၼ်ႈၼၼ်ႉၼႃႇ။ မၼ်းၶၢမ်ႇလႆႈထိုင်ၼၼ်ႉၼႃႇ။ တေလႆႈဝႆႉၸႂ်မိူၼ်ၼႆၼၼ်ႉၼႃႇ။ ၵၢၼ်ႁဵတ်းၵၢၼ်တြႃးၼႆႉ ယႃႇပေဢူၼ်ႈဢွၼ်ႇ ယႃႇပေႁၵ်ႉတူဝ်ၵူဝ်တၢႆ။ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ။ ၶွင်လီၼႆႉ မၼ်းမီးတီႈၸဵပ်း မီးတီႈတုၵ်ႉၶ။ ၶွင်ဝႃႈႁဝ်းပၢႆႈမၼ်းသေသေလူး။ ၵေႃႈလႆႈႁဝ်းသမ်ႉမႃးၽိုၵ်း တႃႇတေႁဵၼ်းႁူႉယူႇၸွမ်းမၼ်းၼႆႉ ၶွင်လီၼႆႉ မၼ်းမီးတီႈၼၼ်ႈၼႃႇ။ ပေႃးႁဝ်းယိူၼ်ႉယၢပ်ႇဢိတ်းၼိုင်ႈၵေႃႈ မၼ်းတေထိုင်သႃႇ၊ ယိူၼ်ႉတုၵ်ႉၶဢိတ်းၼိုင်ႈၵေႃႈ မၼ်းတေထိုင်သုၶတႄႉ။ ပေႃးတီႈဢၼိၸ်ႉၸသုတ်းၵေႃႈ မၼ်းတေပဵၼ်ၼိၸ်ႉၸ၊ ပေႃးတီႈတုၵ်ႉၶသုတ်းၵေႃႈ မၼ်းတေပဵၼ်သုၶ။ တီႈဢၼတ်ႉတသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ မၼ်းတေပဵၼ်ဢမတပႅတ်ႈ။ မၼ်းပဵၼ်ၵူႈၵၼ်ၼႃႇ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ မၼ်းပဵၼ်ၵူႈၵၼ်ၼႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၵွပ်ႈပိူဝ်ႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈဢမ်ႇၵိုမ်း။ ၽယထေႇၼ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်ၽေးၽႆး ၸူၼ်မႆႈႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်ႈၵိုမ်းၼႆႉ မီးပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ၵွပ်ႈပိူဝ်ႈမီးရုပ်ႈၼၢမ်ႇၶၼ်ႇထႃႇလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ မၼ်းဢမ်ႇမီးၽေးၽႆး တီႈဢၼ်တုၵ်ႉၶလိူဝ်ၼႆႉထႅင်ႈ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးဝႃႈမီးတုၵ်ႉၶၵေႃႈ သုၶၼႆႉ မီးပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ ၵွပ်ႈပိူဝ်ႈဝႃႈ ၼၢမ်ႇရုပ်ႈၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶလႄႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ႁွင်ႉဝႃႈမၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ ဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ ၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇၼၼ်ႉၼႃႇ။ သႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇမွၵ်ႇမႆႉ ဢမ်ႇမီးတႃ ဢမ်ႇမီးလွၼ်ႉမီးၵႅၼ်ႇ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉမီးၵႅၼ်ႇ သႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉမီးၵႅၼ်ႇ ႁွင်ႉဝႃႈ ဢသႃႇ ဢမ်ႇမီးလွၼ်ႉမီးၵႅၼ်ႇၼၼ်ႉၼႃႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆႉ မီးပဵၼ်ၼိပ်ႉပၢၼ်ႇ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႆႉ ၸင်ႇတေဝႃႈပဵၼ်သၼ်ႇတိသုၶ။ ပေႃးယိူၼ်ႉလွင်ႈဢၼိၸ်ႉၸလႆႈၼႆၵေႃႈ မၼ်းတေႁွတ်ႈထိုင်တီႈပဵၼ်ၼိၸ်ႉၸ။ ပေႃးမၼ်းယိူၼ်ႉလွင်ႈတၢင်းတုၵ်ႉၶလႆႈၼႆၵေႃႈ မၼ်းတေႁွတ်ႈထိုင်တီႈသုၶ။ ပေႃးမၼ်းႁူႉႁၼ်သၽေႃးဢၼတ်ႉတၼႆ မၼ်းတေႁွတ်ႈၵႂႃႇတီႈပဵၼ်ဢမတ ႁွင်ႉဝႃႈဢမတထၢတ်ႈ။ ၼႆႉမၼ်းပဵၼ်ၶွင်ၵိုၵ်းၵၼ်ၼႃႇ။ ပေႃးႁဝ်းဢမ်ႇၶႂ်ႈယိူၼ်ႉဢၼ်ပဵၼ်ပဵၼ်လူႉလူႉၼႆၵေႃႈ မၼ်းၵေႃႈတေလႆႈပဵၼ်လူႉလူႉ။ ၶွင်ဝႃႈႁဝ်းၸွမ်းမၼ်းပဵၼ်လူႉမႃးတိၵ်းတိၵ်းၼႃႇ၊ ၸွမ်းၵိူတ်ႇ ၸွမ်းထဝ်ႈ ၸွမ်းတၢႆတိၵ်းတိၵ်းလူး။ ပေႃးဢမ်ႇၶႂ်ႈယိူၼ်ႉတုၵ်ႉၶလႆႈၼႆၵေႃႈ မၼ်းတိုၵ်ႉတေဢမ်ႇပူၼ်ႉလွင်ႈတၢင်းတုၵ်ႉၶ တီႈတုၵ်ႉၶတိၵ်းတိၵ်း။ လွင်ႈတၢင်းသုၶၼႆႉ ယႃႇပေမုင်ႈမွင်း မၼ်းတိုၵ်ႉဢမ်ႇထူပ်းဢမ်ႇယၢမ်ႈမၼ်းမၼ်း။ ပေႃးႁဝ်းဢမ်ႇယိူၼ်ႉလႆႈ ႁဝ်းဢမ်ႇၶၢမ်ႇတုၵ်ႉၶၼႆႉ ယႃႇပေထၢင်ႇဝႃႈမၼ်းတေပူၼ်ႉ။ ၵႂႃႇႁႃထိုင်မိူင်းလႂ်ၸွတ်ႇလႂ်ၵေႃႈ မၼ်းတိုၵ်ႉတေဢမ်ႇပူၼ်ႉၼၼ်ႉလႃႈ မိူၼ်ငဝ်းလႅၼ်ၸွမ်းၵူၼ်ႈႁဝ်းဢႃႈ။ ၼႆႉ ပေႃးဢမ်ႇႁူႉႁၼ်သၽေႃးဢၼတ်ႉတၼၼ်ႉၼႆ တႃႇမၼ်းတေထိုင်ဢမတထၢတ်ႈၼၼ်ႉဝႃႈၼၼ်ႉ တိုၼ်းဢမ်ႇမီးဝၼ်းမၼ်း။ လႄႈၵေႃႈ ဝၼ်းၼၼ်ႉၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။